ၵေႃးၸႃႇ 1366 တုတိယလိူၼ် 8 လွင်ႈ လႆႈမႃး 7 ၶမ်ႈ၊ ပီၶရိတ်ႉ 2004 လိူၼ်ဢေႃးၵၢတ်ႉ လႆႈမႃး 7 ဝၼ်း တမ်ႈတီႈၵျွင်း ဢုမ်မုၼ်ထမ်းႁူမ်ႈသႃႇ ဝဵင်းတၢင်ႉယၢၼ်း ႁဝ်းၸဝ်ႈၶဝ် လႆႈမႃးပိုတ်ႇၽေႇပၢင်တြႃး ဢုမ်မုၼ်ထမ်းႁူမ်ႈသႃႇ ၶၢဝ်းတၢင်း 10 ဝၼ်း ဝႃႈၸိူင်ႉၼႆလႄႈ ၶမ်ႈထီႉ 6 မိူဝ်ႈၼႆႉ ၽွင်းမိူဝ်ႈသူၵေႃႈႁဝ်းႁႃး ပႆႇႁေႃးတြႃး ႁဝ်းပႆႇထွမ်ႇတြႃးၼၼ်ႉ ႁဝ်းဢွၼ်ၵၼ်သူင်ႇၼႆမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းသဵင်ႈတင်းလၢႆ ႁူမ်ႈၵၼ်ၵမ်းၼိုင်ႈၵွၼ်ႇ ဝႃႈၸိူင်ႉၼႆလႄႈ သိုပ်ႇမႃးထွမ်ႇတြႃး တင်းမူတ်းတင်းသဵင်ႈ ဢွၼ်ၵၼ်ႁွမ်းမိုဝ်းႁေ ထွမ်ႇဢဝ်လီလီ ဝႃႈၸွမ်းလင်ႁဝ်းၸဝ်ႈ ပွၵ်ႈၼိုင်ႈယဝ်ႉၵေႃႈ ႁဝ်းၶိုၼ်းႁူမ်ႈၵၼ် သူင်ႇမဵတ်ႉတႃႇၸွမ်းၵၼ်ၵႂႃႇ သၢမ်ပွၵ်ႈၼႆႉ။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႇႁွမ်းပဝ်ႇ ႁႂ်ႈသဝ်းလွတ်ႈပႄႉၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႇႁွမ်းပဝ်ႇ ႁႂ်ႈသဝ်းလွတ်ႈပႄႉၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႇႁွမ်းပဝ်ႇ ႁႂ်ႈသဝ်းလွတ်ႈပႄႉၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႇႁွမ်းပဝ်ႇ ႁႂ်ႈသဝ်းလွတ်ႈပႄႉၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ပိူၼ်ႈသူင်ႇယိုၼ်ႈမႃး မဵတ်ႉတႃႇတြႃး ႁဝ်းႁႃးႁပ်ႉၵတ်းယဵၼ်။ ပိူၼ်ႈသူင်ႇယိုၼ်ႈမႃး မဵတ်ႉတႃႇတြႃး ႁဝ်းႁႃးႁပ်ႉၵတ်းယဵၼ်။ ပိူၼ်ႈသူင်ႇယိုၼ်ႈမႃး မဵတ်ႉတႃႇတြႃး ႁဝ်းႁႃးႁပ်ႉၵတ်းယဵၼ်။ ပိူၼ်ႈသူင်ႇယိုၼ်ႈမႃး မဵတ်ႉတႃႇတြႃး ႁဝ်းႁႃးႁပ်ႉၵတ်းယဵၼ်။ ဝၢႆးသေ သူင်ႇလႆႈႁပ်ႉဢဝ်မဵတ်ႉတႃႇယဝ်ႉ သိုပ်ႇမႃးထွမ်ႇတြႃး တင်းမူတ်းတင်းသဵင်ႈ ယေႃးၵီႇသင်ႇၶႃႇၸဝ်ႈၶဝ် ႁူမ်ႈလူၺ်ႈယေႃးၵီႇၸၢႆး ဢိၵ်ႇလူၺ်ႈၵူၼ်းၸၢႆး သိုပ်ႇမႃးထွမ်ႇတြႃးၶဝ် ပိၵ်ႉသမ်ႉဝႃႈ ၶႂ်ႈၼင်ႈၽၢႆႇၵူတ်ႇတေလႆႈထွမ်ႇတြႃးၼႆၵေႃႈ ၼင်ႈၽၢႆႇၵူတ်ႇတေထွမ်ႇတြႃးၵေႃႈလႆႈယူႇ။ ယေႃးၵီႇၸဝ်ႈၶဝ် ႁူမ်ႈလူၺ်ႈယေႃးၵီႇယိင်း ဢိၵ်ႇလူၺ်ႈၼၢင်းယိင်း သိုပ်ႇမႃးထွမ်ႇတြႃးၶဝ်တႄႉၵေႃႈ ၼင်ႈၶုပ်ႉၶဝ်ႇႁေ ထွမ်ႇဢဝ်တြႃးၵႂႃႇ။ ပေႃးဝႃႈၵူၼ်းမႃးၼႆ ၽႂ်ၽူႈလႂ်သေဢမ်ႇဝႃႈ ၶိုၼ်းသႂ်ႇဝၢႆႇလူမ်သေ ထွမ်ႇဢဝ်တြႃး ဢၼ်ႁဝ်းၸဝ်ႈ တေတေသၼႃႇၵႂႃႇၼႆႉလႆႈယူႇ။ ၶမ်ႈၼႆႉ ပုၼ်ႈတႃႇတေမႃးတေသၼႃႇပၼ် မင်ႇၵလႃႇတြႃး 38 ပႃး ပုၼ်ႈတႃႇယေႃးၵီႇႁဝ်းၶဝ် သမ်ႉပေႃးလႆႈဢဝ်သႂ်ႇၸႂ် တွင်းမၢႆသႂ်ႇၼႂ်းသၢႆၸႂ် ၵူႈၽႂ်တၼ်းမၼ်းၵႂႃႇၼၼ်ႉၼႆ မိူဝ်ႈၼႆႉပဵၼ် ပတိရူႇပတေႇသဝႃႇတေႃးသ ပုပ်ႉပေႇၸ ၵတပုၺ်ႇၺတႃႇ ဢတ်ႉတထမ်ႇမႃႇပၼီႇတိသ ဢေႇတံ မင်ႇၵလမုတ်ႉတမံ ၼႆ ၽြႃးပဵၼ်ၸဝ်ႈႁေႃးဝႆႉၸိူင်ႉၼႆ။ ဢတ်ႉတထမ်ႇမႃႇပၼီႇတိသ ၼႆ ဢၼ်ၼႆႉ ပွင်ႇဝႃႈ တေလႆႈ ပႂ်ႉထိင်းတူဝ်ၸႂ်ၸဝ်ႈၵဝ်ႇ ႁႂ်ႈမၼ်းလီ ႁႂ်ႈပဵၼ်လွင်ႈလီဝႃႈ။ ပႂ်ႉထိင်းတူဝ်ၸႂ်ၸဝ်ႈၵဝ်ႇ ႁႂ်ႈပဵၼ်လွင်ႈလီၼႆႉ ပဵၼ်မင်ႇၵလႃႇတြႃးယဝ်ႉၼႆ။ တေလႆႈပႂ်ႉထိင်းတူဝ်ပိူၼ်ႈႁႃႉ တူဝ်ၸႂ်ၸဝ်ႈၵဝ်ႇႁႃႉ။ ပႂ်ႉထိင်းႁဵတ်းသင်ၼႆ ပႂ်ႉထိင်းႁႂ်ႈပဵၼ်လွင်ႈလီ ႁႂ်ႈမီးၽွၼ်းလီဝႃႈ။ ပႂ်ႉထိင်းႁႂ်ႈမီးၽွၼ်းႁၢႆႉႁႃႉ ႁႂ်ႈမီးၽွၼ်းလီႁႃႉ။ တေလႆႈပႂ်ႉထိင်းတူဝ်ၽႂ်တူဝ်မၼ်း တူဝ်ၸဝ်ႈၵဝ်ႇၼႆႉ ပႂ်ႉထိင်းႁႂ်ႈမၼ်းပဵၼ်ၽွၼ်းလီၼႆ ဢၼ်ၼႆႉၵေႃႈ ပဵၼ်မင်ႇၵလႃႇလီယဝ်ႉၼႆ။ ၵွပ်ႈပိူဝ်ႈႁဵတ်းသင် သမ်ႉဝႃႈ ၽြႃးပဵၼ်ၸဝ်ႈဝႃႈ ပႂ်ႉထိင်းတူဝ်ၸႂ်ၸဝ်ႈၵဝ်ႇ ႁႂ်ႈမီးၽွၼ်းလီၼႆ ပေႃးဢမ်ႇပႂ်ႉလႆႈၼႆ မၢင်မဵဝ်းၼႆႉ ႁဝ်းၵႂႃႇဢဝ်ၼႅတ်ႈၼႆ ၸွင်ႇမၼ်းတေၸဵဝ်းပဵၼ်လႆႈ ပဵၼ်လႆႈ။ ပေႃးၶၢၼ်းမၼ်းပႆႇထိုင်ၼႆ မၢင်မဵဝ်းၼႆႉ ၵိၼ်မၢၵ်ႇ ၶႂ်ႈႁႂ်ႈမၼ်းပဵၼ်ၼႃႇၼႆၵေႃႈ မၼ်းဢမ်ႇပဵၼ်လႆႈ။ ၸွင်ႇတေပဵၼ်လႆႈ မၼ်းဢမ်ႇပဵၼ်လႆႈ။ ၵွပ်ႈပိူဝ်ႈၸိူင်ႉၼႆ ႁဝ်းလူဝ်ႇလႆႈပႂ်ႉၶၢဝ်းယၢမ်းမၼ်းၼႃႇ။ တေလႆႈပႂ်ႉၶၢဝ်းယၢမ်းမၼ်း မိူဝ်ႈလႂ်ၶၢဝ်းယၢမ်းမၼ်းထိုင်မႃးယဝ်ႉၼႆ ၸင်ႇၵွႆႈလုၵ်ႉႁဵတ်းဝႃႈ။ မၢင်မဵဝ်းၼႆႉ တေလႆႈမူၵ်းဝႆႉၼႂ်းဢူၵ်းၼႂ်းၸႂ်ႁဝ်း တေလႆႈယိူၼ်ႉၵၼ်ႈဝႆႉ။ ၶႂ်ႈလၢတ်ႈၼႆၵေႃႈ ပေႃးပႆႇထိုင်ၶိင်ႇမၼ်း တေဢမ်ႇပႆႇလႆႈလၢတ်ႈ တေလႆႈယိူၼ်ႉဝႆႉ။ ၸွင်ႇတေလႆႈယိူၼ်ႉႁႃႉ ဢမ်ႇလႆႈယိူၼ်ႉၼႃႇ။ ပေႃးဢမ်ႇႁဵတ်းၼၼ် ဢမ်ႇယိူၼ်ႉလႆႈၼႆ ၸၢင်ႈတူၵ်းသုမ်းဝႃႈၼႆ။ မိူၼ်ၸိူင်ႉႁိုဝ်ၼႆ မိူၼ်ၼင်ႇ ဢပုမ်ႇၼူၵ်ႉတွင်ႉလေႃး ဢွၼ်ႇတူဝ်ၼိုင်ႈ မႃးၼႂ်းသႃႇတၵႃႇၵေႃႈၼႆၵေႃႈ ၼူၵ်ႉတွင်ႉလေႃးဢၼ်ဝႃႈၼႆႉ တူဝ်ၶဝ်ၼႆႉ ပေႃးဢၼ်ၵႂၢမ်းႁဝ်းဝႃႈတႄႉ မၼ်းပဵၼ်ၼူၵ်ႉၶဝ်ႈႁၢဝ်ႉဢႃႈ။ ပဵၼ်ၼူၵ်ႉသင်ၵေႃႈ ၼူၵ်ႉၶဝ်ႈႁၢဝ်ႉ ဢၼ်တူဝ်မၼ်းလမ်လမ်ၼႆႉ။ ၼူၵ်ႉတွင်ႉလေႃးၼႆႉ တွင်ႉလေႃးၶူင်းၼႆႉ မီးထႅင်ႈမဵဝ်းၼိုင်ႈၼႆႉ တူဝ်မၼ်းၶဵဝ်ၶဵဝ်ဢေႈ ၶႂ်ႈမိူၼ်ၼူၵ်ႉပူၵ်း ၼူၵ်ႉၸဝ်ႈယႃႈ ၼူၵ်ႉပူၵ်းၼၼ်ႉဝႆႉ။ ၵူၺ်းၵႃႈ မၼ်းတူဝ်ယႂ်ႇသေၼၼ်ႉဢိတ်းၼိုင်ႈၼႆႉ။ ဢၼ်ဝႃႈၼူၵ်ႉၶဝ်ႈႁၢဝ်ႉ ၼူၵ်ႉတွင်ႉလေႃး ဢၼ်မၢၼ်ႈၶဝ်ဝႃႈ ဢူၵ်းဢေႃး ဢၼ်ဝႃႈၼၼ်ႉ ယွၼ်ႉပိူဝ်ႈသင်ၼႆ တူဝ်မၼ်းၵေႃႈလမ် ၵႃလမ်ၼႆၵေႃႈ ၸွင်ႇလမ်လမ် သီၼိူဝ်ႉၶဝ် သီၶူၼ်ၶဝ် မၼ်းလမ်မိူၼ်ၵၼ်ဝႆႉ ၸႂ်ႈႁႃႉ။ ၵႃလမ်ၼႆႉ ၶဝ်ၶႆႇ ၶဝ်ႁဵတ်းႁင်း ၶႆႇဝႆႉငွမ်းၶႆႇၶဝ်။ ၵူၺ်းၵႃႈ ဢၼ်ပဵၼ်ၼူၵ်ႉတွင်ႉလေႃးၼႆႉတႄႉ ၶဝ်သမ်ႉ ဢမ်ႇငွမ်းၶႆႇၶဝ်ဢႃႈ။ ၸွင်ႇၶဝ်ငွမ်းၶႆႇၶဝ် ဢမ်ႇငွမ်း။ ၼႂ်းဢပုမ်ႇတႆးႁဝ်းၵေႃႈ မၼ်းၵေႃႈမီးဝႆႉ ႁဵတ်းသင်ၼႆ မၼ်းပဵၼ်ဢၼ်ၵဝ်ႉ ၵႂႃႇငဝ်ၵဝ်ႉဝႆႉ လုၵ်ႈဢွၼ်ႇသမ်ႉဢဝ် မၢၵ်ႇၵွၼ်ႈလိၼ် မၢၵ်ႇၵင်ႇၵႃႉပိုတ်းၼႆႉ သမ်ႉၵႂႃႇၶမ်ႁူးၵူၼ်ႈၵဝ်ႉဝႆႉ ၼေႃႈ။ ၶမ်ႁူးၵူၼ်ႈၵဝ်ႉဝႆႉၵေႃႈ ၵဝ်ႉၼႆႉ မၼ်းၸၢင်ႈႁဵတ်းႁိုဝ် တေၵႂႃႇၸူးၽႂ်ၼႆ ၽႂ်ၵေႃႈဢမ်ႇမေႃယႃ ၸင်ႇၵႂႃႇၸူး ၸႂ်ႉၵႃလမ်ႁေ ၵႂႃႇၸူးႁေ ၵႃလမ်သမ်ႉဝႃႈ ၸႂ်ႉၵႂႃႇတီႈၼူၵ်ႉတွင်ႉလေႃးၼႆႉ ၼူၵ်ႉတွင်ႉလေႃးၼႆႉ ၼူၵ်ႉၶဝ်ႈႁၢဝ်ႉၼႆႉ ၸင်ႇဝႃႈ ဢဝ်ပၼ်ၵႃမၼ်းၼႆႉ ၶဝ်ၸႂ်ႉ ၼူၵ်ႉတွင်ႉလေႃးၼႆႉ ၸင်ႇဝႃႈ ၵဝ်ႉဢိူဝ်ႈ မႂ်းဢဝ်ၵႂႃႇၸုပ်ႉၼမ်ႉဝႆႉလႄႈ ၵူၼ်ႈမႂ်းၼၼ်ႉၼႆၵွၼ်ႇ ပေႃးမၢၵ်ႇၵင်ႇၵႃႉၼႆႉၼႆႉ မၼ်းတေၶႅမ်ႉၼႆ မႃးလၢတ်ႈပၼ်ၵႃလမ် ၵႃလမ်သမ်ႉ မၼ်းၵႂႃႇလၢတ်ႈပၼ်ၼူၵ်ႉတွင်ႉလေႃး ဢဝ်ၵႂႃႇလၢတ်ႈပၼ်ၵဝ်ႉ ၵဝ်ႉၸူးၵႂႃႇႁဵတ်းၸိူင်ႉၼၼ် ၽိူဝ်ႇဢဝ်ၵႃမၼ်းၼႆႉ ၵႃလမ်ၼႆႉ သမ်ႉဢဝ်ပႅတ်ႈမူတ်း သမ်ႉပၼ်ၼူၵ်ႉတွင်ႉလေႃးၼႆႉ ၼူၵ်ႉတွင်ႉလေႃး ၸူးၵႂႃႇတိုင်ႇတြႃး တီႈၼင်ႇဝႃႈ ထတ်းသိၼ်ပၼ် ၸႂ်ႉပၢင်တၢႆး ထတ်းပၼ်သိၼ်တြႃး ၶဝ်တေလႆႈႁဵတ်းႁိုဝ်ၼႆ ၼူၵ်ႉတွင်ႉလေႃး ၵွပ်ႈပိူဝ်ႈၵႃၼႆႉ မၼ်းဢမ်ႇပၼ်ၵႃႈသြႃႇလႄႈၼႆ ပေႃးဝႃႈမႃးၶႆႇၼႆ မၼ်းတေလႆႈၵႂႃႇၶႆႇၼႂ်းႁင်းၼူၵ်ႉတွင်ႉလေႃး တေလႆႈၵႂႃႇၶႆႇၼႂ်းႁင်းၵႃ ဝႃႈၸိူင်ႉၼႆၼႆၼေႃႈ။ ၵွပ်ႈပိူဝ်ႈၼႆ ၼူၵ်ႉတွင်ႉလေႃးၼႆႉ ၼူၵ်ႉၶဝ်ႈႁၢဝ်ႉၼႆႉ ပေႃးဝႃႈၶဝ်ၶႆႇၼႆ ၶဝ်ၵႂႃႇၶႆႇၵႂႃႇလႄႈၼႆ ၵႂႃႇလၵ်ႉလွမ်ၶႆႇ မိူဝ်ႈၵႃဢမ်ႇမီးၼၼ်ႉ ၵႂႃႇၶႆႇဝႆႉၼႂ်းႁင်းၵႃ ၶႆႇၶဝ်ၵေႃႈဢမ်ႇပေႃးပိူင်ႈၵၼ်။ ၶႆႇၼူၵ်ႉၶဝ်ႈႁၢဝ်ႉၼႆႉ တေႃႇတေလဵၵ်ႉဢိတ်းၼိုင်ႈၼႆ ၶႆႇၵႃလမ်ၼႆႉ ဢမ်ႇယႂ်ႇဢိတ်းၼိုင်ႈ ၶႆႇ ၵႃလမ်ၼႆႉၵေႃႈ ဢမ်ႇႁူႉ မႃးငွမ်းပၼ်ၶႆႇၼၼ်ႉ ၵူႈဝၼ်း ၵူႈဝၼ်း ၵူႈဝၼ်း။ ပေႃးဝႃႈတႅၵ်ႇမႃးယဝ်ႉၼႆ ၵႃဢွၼ်ႇၵေႃႈတႅၵ်ႇမႃး ၼူၵ်ႉၶဝ်ႈႁၢဝ်ႉၼႆႉၵေႃႈတႅၵ်ႇမႃးၸွမ်းၵၼ်။ ပေႃးတႅၵ်ႇမႃးယဝ်ႉၼႆ ၵႃၼႆႉ မၼ်းၵေႃႈထၢင်ႇဝႃႈပဵၼ်လုၵ်ႈမၼ်းတႄႉၼႃႇ မၼ်းၶႆႇဝႆႉလၢႆလုၵ်ႈ မၼ်းသမ်ႉတေဢမ်ႇဢၢၼ်ႇတူၺ်းၶႆႇမၼ်းၵႂႃႇ မၼ်းတေဢမ်ႇမေႃ 1 2 3 ႁူႉ ၵႃလမ်ၼႆႉၼႃႇ ဢမ်ႇမေႃဢၢၼ်ႇ မီး မၼ်းမေႃဢၢၼ်ႇၼၼ်ႉၵႃႈ ၵွပ်ႈပိူဝ်ႈၸိူင်ႉၼႆ ၶႆႇမီးလၢႆလုၵ်ႈၵေႃႈ မၼ်းဢမ်ႇႁူႉဢေႃႈ။ ငွမ်းငွမ်း ပေႃးတႅၵ်ႇမႃးယဝ်ႉၼႆ တူဝ်လဵၵ်ႉလဵၵ်ႉၵေႃႈ မိူၼ်ၵၼ် သူပ်းၵေႃႈ ၵႂၢင်ႈၵႂၢင်ႈမိူၼ်ၵၼ်ၼေႃႈ။ ၼူၵ်ႉၼႆႉ မိူဝ်ႈၶဝ်တူဝ်လဵၵ်ႉၼႃႇၼႆ သူပ်းၶဝ်ၸွင်ႇၵၢင်ႈ ၵၢင်ႈ ၶဝ်လူဝ်ႇၵိၼ်တိၵ်းတိၵ်းဢႃႈၼႃႇ။ ဢီႈသင်မႃးၵေႃႈ ၶဝ်လူဝ်ႇဢႃႈသူပ်းႁေ မႄႈၶဝ်ဢဝ်ႁၢင်ႈသွမ်ႈၵေႃႈ ၵိၼ်တိၵ်းတိၵ်း ၵိၼ်တိၵ်းတိၵ်းၼႆ။ ၵူၼ်းၼင်ႈတြႃးၵေႃႈ လူဝ်ႇလႆႈမိူၼ်ၼၼ်ၼႃႇ။ လူဝ်ႇလႆႈၵိၼ်တိၵ်းတိၵ်းဝႃႈ၊ လူဝ်ႇလႆႈႁဵတ်းသင်တိၵ်းတိၵ်း၊ ၵိၼ်တိၵ်းတိၵ်းၼႆႉ ၵိၼ်တြႃး ၸဝ်ႈဝႃႈၼႆႉ၊ ဢမ်ႇၸႂ်ႈဝႃႈၵိၼ်ၶဝ်ႈ၊ ၵိၼ်သင်ၵေႃႈ ဢီႈသင်မႃးၵေႃႈယဝ်ႉ မႆႈမႃးၵေႃႈ တေလႆႈဢဝ်ၺၢၼ်ႇႁဝ်းတုင်းၵိၼ်၊ ၵတ်းမႃးၵေႃႈ ဢဝ်ၺၢၼ်ႇတုင်းၵိၼ်၊ ၸဵပ်းမႃးၵေႃႈ ဢဝ်ၺၢၼ်ႇတုင်းၵိၼ် ၼေႃႈ၊ ၶိုၼ်ႈမႃး မူၺ်ႈမႃး သၢၼ်ႈမႃး ၸိူင်ႉႁိုဝ်ၵေႃႈ တေလႆႈဢဝ်ၺၢၼ်ႇၼႆႉ ၵဵဝ်ႉၵိၼ် ၵဵဝ်ႉၵိၼ် တိၵ်း မိူၼ်ၸိူင်ႉၼူၵ်ႉဢွၼ်ႇၼၼ်ႉဝႃႈ။ ဢီႈသင်မႃးၵေႃႈ တေလႆႈၵိၼ်ၼေႃႈ။ ဢလူဝ်း မဵဝ်းၼႆႉ ၸဵပ်းၼႃႇၵေႃႈ ဢမ်ႇၶႂ်ႈလႆႈၼႃႇ ယႃႇပေဝႃႈၼႃႇ။ ယေႃးၵီႇၶဝ် တေလႆႈၵိၼ်တိၵ်းတိၵ်းၵၼ်ၼႆၼႃႇ။ ပေႃးမီးၸဝ်ႈတႃႇၼ လႆႈႁၢမ်ႈတိၵ်းတိၵ်းဢႃႈ။ ၵႃႇလမ်ၼႆႉၵေႃႈ မႃးသွၼ်ပၼ်တၢင်းၵိၼ် ၼူၵ်ႉတွင်ႉလေႃးဢွၼ်ႇတူဝ်ၼႆႉ ၼူၵ်ႉၶဝ်ႁၢဝ်တူဝ်ၼႆႉ မၼ်းၵေႃႈၵိၼ် ၵိၼ် ၵိၼ် ၵိၼ်ၼႆႉ မိူဝ်ႈလႂ် မၼ်းတူဝ်ယႂ်ႇမႃး ၶူၼ်မၼ်းၵေႃႈလမ် မိူၼ်ၵႃလမ်ဢႆႈ။ ၵႃလမ်ၵေႃႈ ထၢင်ႇဝႃႈပဵၼ်လုၵ်ႈမၼ်း မၼ်းဢမ်ႇႁွင်ႉႁႂ်ႈဢိတ်း။ ၵႃတၢင်ႇၸိူဝ်းလႆႈႁွင်ႉ ဢႅၵ်ႉ ဢႅၵ်ႉ ဢႅၵ်ႉၼႆ မၼ်းၼႆႉဢမ်ႇႁွင်ႉ ယူႇဝႆႉသူႇသူႇႁဵတ်းၼၼ်ဝႃႈ။ ပေႃးပဵၼ်ၼူၵ်ႉၶဝ်ႁၢဝ် ၼူၵ်ႉတွင်ႉလေႃး လၵ်းလႅမ်ၼႆ ပိူၼ်ႈဢမ်ႇႁွင်ႉ ဢမ်ႇတၵ်ႉသဵင် ယူႇဝႆႉႁဵတ်းၼၼ်။ မိူဝ်ႈလႂ်ပိၵ်ႇၶႅင်မႃးယဝ်ႉ မေႃႁႃၵိၼ်ႁင်းၵူၺ်းယဝ်ႉၼႆ ၽွင်းမိူဝ်ႈၼၼ်ႉ ၸင်ႇမိၼ်ၵႂႃႇၵႆၵႆႁေ ၸင်ႇၵႂႃႇႁွင်ႉဝႃႈ ၶဝ်ႁၢဝ် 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 ၼႆၼႆဝႃႈ။ ပေႃးဢမ်ႇပႆႇထိုင်ၶိင်ႇမၼ်း ၸင်ႇတေလႆႈႁွင်ႉ လႆႈႁွင်ႉ။ သမ်ႉမီးၼူၵ်ႉတွင်ႉလေႃးတူဝ်ၼိုင်ႈ ၼူၵ်ႉၶဝ်ႁၢဝ်တူဝ်ၼိုင်ႈ မၼ်းဢမ်ႇႁူႉတီႈပွင်ႇ ဢမ်ႇႁူႉၽၢႆႇ ဢမ်ႇႁူႉလၢႆမၼ်း မၼ်းၶၼ်ၸဝ်ႉဢႃႈ။ မၼ်းႁဵတ်းသင်ၵေႃႈ ၶၼ်ၸဝ်ႉၼႃႇ။ ၵမ်းၼႆႉ ၼၼ်ႉပႆႇၽၢတ်ႇႁင်းၵႃ မၼ်းတိုၵ်ႉယူႇၼႂ်းႁင်းၼၼ်ႉၼႆၵေႃႈ သမ်ႉၼႆႉႁွင်ႉ သမ်ႉႁွင်ႉ ၶဝ်ႁၢဝ် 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 ၼႆ ၼႂ်းႁင်းၵႃၼၼ်ႉ ပိူၵ်ႇၵႃမႃးတူၺ်း ဢူဝ်ႈ ဢမ်ႇၸႂ်ႈလုၵ်ႈၵဝ်ၼႆ ၵႃသၵ်းတၢႆပႅတ်ႈယဝ်ႉ ဢၼ်ၼၼ်ႉၼႃႇ။ တႄႇဝႃႈ ပေႃးၶၼ်ၸဝ်ႉၼႆ ၸွင်ႇတေမႅၼ်ႈၶိင်ႇမၼ်း မႅၼ်ႈ လူဝ်ႇလႆႈပႂ်ႉ ၸႂ်ယႂ်ႇၸႂ်ယၢဝ်း ႁႂ်ႈမၼ်းမီးၽွၼ်းလီ ႁႂ်ႈတေလႆႈပႂ်ႉ။ ဢၼ်ယေႃးၵီႇႁဝ်းၶဝ် မႃးၼင်ႈတြႃးၼႆၵေႃႈ တေလႆႈမီးၺၢၼ်ႇ တေလႆႈမီးသင်ၵေႃႈ ဢေႃႈ ပေႃးၵဝ်ၼင်ႈတြႃး ၵဝ်ယိူၼ်ႉၵၼ်ၶၼ်ႇထီႇၼႆ ပႃႇရမီႇၵဝ်တေၶိုၼ်ႈမႃးၼႆ ႁဝ်းတေလႆႈဢဝ်ၺၢၼ်ႇႁဝ်း ႁႂ်ႈပႂ်ႉဝႆႉ ၵိုင်ႉၵၢင်ႉ ၽိုၵ်းၽၵ်း ႁႂ်ႈမၼ်းလႆႈၵမ်းလဵဝ် ၸွင်ႇမၼ်းတေလႆႈ လႆႈ။ ဢတ်ႉတတမပၼိတိသၼႆႉ မိူၼ်ၸိူင်ႉလုၵ်ႈဢွၼ်ႇၵျွင်း လုၵ်ႈႁဵၼ်းၶဝ်ၼႆႉ ၶႂ်ႈဢွင်ႇၸၼ်ႉ 10 ဝႃႈၼႆသေတႃႉၼႆႉ ပေႃးဢမ်ႇၸႂ်ယႂ်ႇၸႂ်ယၢဝ်းႁေ ပႂ်ႉႁေ တၢင်းႁဵၼ်းလိၵ်ႈႁေ တၢင်းဢၢၼ်ႇလိၵ်ႈႁေ တူၺ်းလိၵ်ႈႁေ ပႂ်ႉဝႆႉထႃႈတိၵ်းတိၵ်းၼၼ်ႉ ၵိုင်ႉၵၢင်ႉၵႂႃႇတွပ်ႇၵမ်းလဵဝ် ၸွင်ႇမၼ်းတေလႆႈ မၼ်းလႆႈ။ ဢီႈသင်ၵေႃႈ မၼ်းတေလႆႈပႂ်ႉၶၢဝ်းယၢမ်းမၼ်း။ ပေႃးဢမ်ႇပႂ်ႉလႆႈၼႆ ၸၢင်ႈတူၵ်းသုမ်းဝႃႈ။ ပေႃးဢမ်ႇပႂ်ႉလႆႈၼႆ ၸၢင်ႈႁဵတ်းသင်။ မိူၼ်ၸိူင်ႉၼူၵ်ႉၶဝ်ႁၢဝ်ၼၼ်ႉ ၸွင်ႇတူၵ်းသုမ်းႁႃႉ ဢမ်ႇတူၵ်းသုမ်းႁႃႉ။ တူၵ်းသုမ်းဢိူဝ်ႈ။ ၼၢင်းယိင်းၵေႃႉၼိုင်ႈ တီႈၼႂ်းၸႃႇတၵၼၼ်ႉၵေႃႈ ပႃးမႃးၼႆႉ မၼ်းပႂ်ႉလႆႈ ၶႂ်ႈႁၼ်ၼႃႈ ၶႂ်ႈႁၼ်ၼႃႈလုၵ်ႈမၼ်းၼႆယဝ်ႉဝႃႈ။ ၶႂ်ႈႁၼ်ၼႃႈၽႂ်ၵေႃႈ ၶႂ်ႈႁၼ်ၼႃႈလုၵ်ႈမၼ်းၼႆ။ လုၵ်ႈသမ်ႉမီးလႂ်ၼႆ တိုၵ်ႉမီးယူႇၼႂ်းပုမ်မၼ်း။ မီးၼႂ်းလႂ်ၵေႃႈ ၵဝ်ၶႂ်ႈႁၼ်ၼႆၼေႃႈ ၼႃႈလုၵ်ႈၵဝ်ၼႆႉ တေပဵၼ်ႁိုဝ်ၼႆ သမ်ႉဢဝ်မိတ်ႈထႅၵ်ႇပုမ်မၼ်းႁေ လွမ်တူၺ်းၼႆ။ ပေႃးၼၼ်ၵေႃႈ ၼႅၼ်ႈၸွၼ်ပႆလႄႈၼႃႇ။ တူဝ်ၵေႃႈၼႅၼ်ႈၸွၼ် မၼ်းၵေႃႈၼႅၼ်ႈၸွၼ်ၼႆ တႄႇဝႃႈ လူဝ်ႇလႆႈပႂ်ႉၶၢဝ်းယၢမ်းဝႃႈ။ ဢၼ်တေမီးၽွၼ်းလီၼႆႉ ၵႃႈတေလႆႈပႂ်ႉယဝ်ႉ ၸွင်ႇတေလႆႈပႂ်ႉ ဢမ်ႇလႆႈပႂ်ႉ။ ပေႃးပႂ်ႉလႆႈ ယိူၼ်ႉလႆႈပဵၼ်တႅင်ႈၶမ်း၊ ဢမ်ႇပႂ်ႉလႆႈ ဢမ်ႇယိူၼ်ႉလႆႈၼႆ တေပဵၼ်လမ်းမႆႉ တေဢမ်ႇမီးၵႃႈၶၼ်ၼႆ။ တႄႇဝႃႈႁဝ်း ဢၼ်တေမီးၽွၼ်းလီၼၼ်ႉၼႆ ႁဝ်းတေလႆႈပႂ်ႉထိင်းတူဝ်ထိင်းၸႂ်ႁဝ်းႁေပႂ်ႉ။ ပေႃးပႂ်ႉၸိူင်ႉၼၼ်ၵွၼ်ႇ မၼ်းၸင်ႇတေၶႅမ်ႉလႅပ်ႈၼႆ။ ပေႃးဢမ်ႇပႂ်ႉလႆႈၼႆတႄႉၵေႃႈ ၸွင်ႇမၼ်းတေၶႅမ်ႉလႅပ်ႈ ၸွင်ႇတေႁၼ်ၽွၼ်းလီမၼ်း။ ပေႃးႁႅင်းၶၼ်ၸဝ်ႈၼႃႇၼႆ တေပဵၼ်သင် တေတူၵ်းသုမ်းၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းၼႆႉ မႃးႁဵတ်းၵၢၼ်တြႃးၼႆၵေႃႈ ယေႃးၵီႇႁဝ်းၶဝ် ႁဝ်းတမ်းဝၢင်းဝႆႉၶၢဝ်းယၢမ်းမၼ်း 1 ၸူဝ်ႈမူင်းၼႆ ယေႃးၵီႇႁဝ်းၶဝ် လၢႆမူင်း 1 ၸူဝ်ႈမူင်း ၸူဝ်ႈၵၢၼ် 1 ၸူဝ်ႈမူင်း ပႆႇတၼ်းထိုင်ၼၼ်ႉၼႆ ပေႃးဢမ်ႇပႂ်ႉလႆႈၼႆ ၸွင်ႇတေလႆႈတြႃး လႆႈ။ ႁဝ်းမႃးၶတ်းၸႂ်ယၵ်ႉဝေႇတၼႃႇ မၼ်းၸဵပ်းမႃး ၶိုၼ်ႈမႃး မူၺ်မႃး ပွၵ်ႈလႂ်ပွၵ်ႈလႂ်ၵေႃႈ သမ်ႉမိူၼ်ၼႆယူႇတိၵ်းတိၵ်း။ ပွၵ်ႈလႂ်ပွၵ်ႈလႂ်ၵေႃႈ မိူၼ်ပိူၼ်ႈၵိင်ႈမၢၵ်ႇႁိၼ်ၶိုၼ်ႈလွႆဢေႃႈ။ ဢမ်ႇပႆႇတတ်းၽႅဝ်ၸိၵ်းမၼ်း ၽႅဝ်ၶိုင်ႈၵၢင်မၼ်းၵေႃႈ သမ်ႉပွႆႇၽႃႈပႆလႄႈ ဝူင်ႈတူၵ်းၵႂႃႇမီးၵူၼ်ႈႁူၺ်ႈ။ ထိုင်ထႅင်ႈၵမ်းမႃး ၶိုၼ်းမႃးၵိင်ႈထႅင်ႈတိၵ်းတိၵ်းၼႆ တေလႆႈတၢင်းႁိူဝ်ႉမၼ်း။ ႁဝ်းလူဝ်ႇၶတ်းၸႂ်တႄႉတႄႉဝႃႈဝႃႈ ႁဵတ်းၼိုင်ႈပွၵ်ႈ ႁဝ်းလူဝ်ႇၸုၼ်ႉတူၺ်းၵေႃႈ ပေႃးႁဝ်းဢမ်ႇၸုၼ်ႉတူၺ်းၼႆ ၵၢၼ်တြႃးၼႆႉၼၼ်ႉ ၸွင်ႇမၼ်းတေၸၢင်ႈလႆႈ ဢမ်ႇၸၢင်ႈလႆႈ။ ႁဝ်းလူဝ်ႇလႆႈၶတ်းၸႂ် ၸွမ်းၸိုဝ်ႈဝႃႈ တေလႆႈပတ်ႉတူၺ်းၵူႈၶိင်ႇၵူႈၶၢဝ်း ၶႅင်ႁူဝ်ၵူႈၶၢဝ်းၼႆႉ ဢမ်ႇၸႂ်ႈၼေႃႈ။ သွၼ်တူၺ်းၼႂ်းတူဝ်ၼႂ်းၶိင်းႁဝ်း မိူၼ်ၼႆ တြႃးႁဝ်းၵေႃႈၶႅမ်ႉ ၵႄႈၵေႃႈၵႄႈမႃး ဢေႃႈ ၵဝ်ၼင်ႈမႃးလၢႆဝၼ်းလၢႆဝၼ်း 1 ၸူဝ်ႈမူင်းၼႆၵေႃႈ မၼ်းပႆႇပူၼ်ႉၼႆ ထုၵ်ႇလီ လိူဝ်ၶၢဝ်းယၢမ်းမၼ်းၼႆၵေႃႈ တေလႆႈလိူဝ် ယေႃးၵီႇႁဝ်းၶဝ်။ လီလိူဝ်ႁႃႉ ဢမ်ႇလီလိူဝ်ႁႃႉ။ လီလိူဝ်။ သူပ်းၵေႃႈယဝ်ႉဝႃႈ ပေႃးယေႃးၵီႇႁဝ်းၶဝ် ၵႂႃႇသိုဝ်ႉၽၵ်းႁီႉႁဝ်းဝႃႈၼႆ ပေႃးၵႂႃႇသိုဝ်ႉ ပိူၼ်ႈဝႆႉပၼ် ၶႃႈၼႆႉ ၼိုင်ႈၵွင် ၶႃႈၼႆႉ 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 ၼိုင်ႈၵွင် 5 ၶၼ် 5 ၶၼ် ပိူၼ်ႈဝႆႉပၼ် ႁဝ်းၼႆႉၵႂႃႇသိုဝ်ႉဢဝ်ဢေႇ သၢမ်ၵွင် ၸွင်ႇယွၼ်းႁႃႉ ၸႃႇသဵတ်ႈ။ ပိူၼ်ႈပၼ်ဢိတ်းၵေႃႈ ၸွင်ႇဝၵ်ႉဢဝ်ၼမ်ၼမ် ဝၵ်ႉဢဝ်ၼမ်ၼမ် ၸၵ်းသၢင်ႈပၢႆႈပႅတ်ႈၵမ်းလဵဝ်ၼႆၼႃႇ။ ပေႃးတေဢဝ်ၶူဝ်းဝႃႈ ၽၵ်းႁီႉဝႃႈ သင်ဝႃႈၵႂႃႇသိုဝ်ႉပိူၼ်ႈၼႆ သင်ဝႃႈဢဝ်ၸႃႇသဵတ်ႈၼမ်ၵျႃႉ ၼႆ ပိူၼ်ႈၼင်ႈတြႃးလႄႈ ၸႃႇသဵတ်ႈၼမ် ပေႃးၶႂ်ႈဢဝ်လႃႇဝႃႈ။ ပေႃးငိၼ်းသဵင်ႁိင်ႇဝႃႈ ၶဝ်ၵလိင်းၼႆၼေႃႈ၊ ပေႃးငိၼ်းသဵင်ႁိင်ႇၼႆ ၵလိင်းၼႆၵေႃႈ သဵင်ႁိင်ႇမၼ်းပႆႇယဵၼ် ပေႃးၶျႃႉယဝ်ႉလႄႈ။ ၼၼ်ႉၵေႃႈ ဢဝ်ၸွမ်းဢထိထၢၼ်ႇၼေႃႈ တႄႉဝႃႈ 1 မူင်းတဵမ်တဵမ်ၼၼ်ႉ ၼႂ်းၶွင်ၸဝ်ႈဝႃႈၼၼ်ႉလႄႈ ၼႆၼေႃႈ။ ၵလိင်းၼႆ သဵင်ႁိင်ႇမၼ်းပႆႇယဵၼ် ၶဝ်ၵေႃႈၽႅပ်ႉမိုဝ်းဝႆႈ ပေႃးၶူပ်ႇယဝ်ႉ။ ယေႃးၵီႇၸုပ်ႈၼႆႉ ပဵၼ်မဵဝ်းဝႆႉၼႆ ၸဝ်ႈဝႃႈၸိူင်ႉၼႆၼႃႇ။ ၸႃႇသဵတ်ႈၼႆႉ လူဝ်ႇဢဝ်ၽွင်ႈၵႂႃႇၼေႃႈ။ ယႃႇႁဝ်းမၢင်တူၺ်း 1 ၸူဝ်ႈမူင်း မၼ်းပႆႇပဵၼ်ႁိုဝ် ဝေႇတၼႃႇႁဝ်းၵေႃႈ တိုၵ်ႉၶိုၼ်ႈယူႇ၊ ႁဝ်းၵိင်ႇမၢၵ်ႇႁိၼ် ၶိုၼ်ႈလွႆၵေႃႈ တိုၵ်ႉၽႅဝ် ၶိုင်ႈၼိုင်ႈ ၸမ်တေပူၼ်ႉဢဝ်ၼႆ ႁဝ်းလူဝ်ႇသိုပ်ႇယိူၼ်ႉထႅင်ႈဢႃႈ။ ပိၵ်ႉသမ်ႉဝႃႈ ပိူၼ်ႈၶဝ်ႁိင်ႇၵလိင်းၼႆၵေႃႈ ႁဝ်းယႃႇပေၽူမ်ပေႃး၊ ႁဝ်းလူဝ်ႇသိုပ်ႇၵၢၼ်တြႃးႁဝ်း။ ဢေႃႈ ပေႃးဝႃႈမၼ်းပူၼ်ႉၵႂႃႇၼိုင်ႈပွၵ်ႈၼႆတႄႉၵေႃႈ မၼ်းတေႁူႉတီႈပွင်ႇမၼ်း။ ပေႃးဝႃႈႁဝ်းပႆႇၶၢမ်ႈပူၼ်ႉလႆႈ တုၵ်ႉၶဝေႇတၼႃႇၼႆႉ သင်ဝႃႈႁဝ်းပႆႇယိူၼ်ႉလႆႈလီလီငၢမ်းငၢမ်း မၼ်းႁဵတ်းၼိုင်ႈပွၵ်ႈၼႆ ႁဝ်းတိုၵ်ႉတေၵူဝ်မၼ်းဢေႃႈ၊ ၸွင်ႇတေၵူဝ်ဢမ်ႇၵူဝ်။ ငိၼ်းပိူၼ်ႈတွႆႇမွင်းၶိုၼ်ႈၵေႃႈယဝ်ႉ ၼႆၵေႃႈ ႁွႆးသမ်ႉပေႃးၸမ်ႉလူင်းမႃး မၼ်းပႆႇပူၼ်ႉၼၼ်ႉၼႃႇ။ ၸဵမ်ၵူႈၵေႃႉၵူႈၵူၼ်းဢႃႈ ပႃးၸဵမ်ၸဝ်ႈႁဝ်း မိူဝ်ႈတေမႃးၼင်ႈတြႃးၵေႃႈ ႁဵတ်းၼၼ်ၼႃႇ။ ပေႃးထိုင်ၶိင်ႇမၼ်းမႃးၼႆ ဢၢပ်ႇၼမ်ႉမၼ်း သမ်ႉပေႃးၶိုၼ်ႈမႃးယိုဝ်းယိုဝ်းၵေႃႈ ထႃႈၼႃႇ။ မၼ်းပဵၼ်ၼၼ် ၵွပ်ႈပိူဝ်ႈသင် ၵွပ်ႈပိူဝ်ႈႁဝ်းႁဵတ်းပႆႇပူၼ်ႉမၼ်းၼႃႇ။ ဢတ်ႉတတမပၼိတိသၼႆႉ ႁဝ်းပႆႇယိူၼ်ႉၸႂ်ယိူၼ်ႉၶေႃး ထိင်းတူဝ်ထိင်းၸႂ် ႁႂ်ႈမၼ်းပူၼ်ႉမၼ်းလႄႈ ၵွပ်ႈပိူဝ်ႈၸိူင်ႉၼၼ် မၼ်းၸင်ႇပဵၼ်ၸိူင်ႉၼၼ်ၼႆ။ ၸင်ႇဝႃႈ ႁဝ်းလူဝ်ႇၸၢမ်းတူၺ်း ႁဝ်းဝတ်ႉမႃး 1 မူင်း 1 မူင်း 1 မူင်း လႆႈမႃး 6 ဝၼ်းယဝ်ႉၼႆၵေႃႈ မၼ်းတိုၵ်ႉပဵၼ်ၸိုဝ်ႈလုင်းၶႄႇ ၸိူင်ႉႁဝ်းဝႃႈ မိူဝ်ႈဝႃးၼႆႉ တိုၵ်ႉပဵၼ်လဝ်းႁင်ၵေႃႈ တိုၵ်ႉပဵၼ်လဝ်းၵႆႇ လၢႆးၵဝ်ႇ တီႈတီႈၼၼ်ႉ။ ဢေႃႈ မိူဝ်ႈၼႆႉ တေဝႃႈတူၺ်း ႁႂ်ႈပဵၼ်လဝ်းမႂ်ႇၼႆၼႃႇ၊ လဝ်းမႂ်ႇ ႁႂ်ႈပဵၼ်လၢႆးမႂ်ႇ ႁႂ်ႈပဵၼ်လၢႆးႁင်ၵေႃႈ လၢႆးမႂ်ႇၼႆႉ ထုၵ်ႇလီ တိူဝ်းၶိင်ႇမၼ်းၵေႃႈ လူဝ်ႇလႆႈတိူဝ်းၼေႃႈ။ ပေႃးႁဝ်းပဵၼ်လၢႆးၼႆ တိူဝ်းၵႂႃႇ ၼင်ႈတူၺ်းၵႂႃႇ 2 ၸူဝ်ႈမူင်း 3 ၸူဝ်ႈမူင်းၼႆ ထိုင်ၶိင်ႇတၢင်ႇတြႃးယဝ်ႉၼႆ မၼ်းပဵၼ်ႁင် တၢင်ႇဝၼ်း ၶၢဝ်းယၢမ်းတၼ်းမႃး ၸင်ႇမႃးတၢင်ႇၵေႃႈလႆႈယူႇၵူၺ်းၼေႃႈ။ ႁဝ်းလူဝ်ႇၸၢမ်းတူၺ်း မိူဝ်ႈၼင်ႈမႃးယဝ်ႉ ႁၼ်မႃး ဢၼ်သၢၼ်ႈပိၼ်ႈပိၼ်ႈပူၼ်ႉပူၼ်ႉ ၸွတ်ႇမႃး တင်းတူဝ်တင်းၶိင်းဢေႃႈၼႆ ၽွင်းမိူဝ်ႈၼၼ်ႉၼႆ ယႃႇပေၵိုင်ႉၵၢင်ႉၶျႃး၊ ႁဝ်းလူဝ်ႇလႆႈသိုပ်ႇၶတ်းၸႂ်ၼေႃႈ၊ သိုပ်ႇယိူၼ်ႉၼႆ မၼ်းတေမီးၽွၼ်းလီၼႆလႄႈ ၵႃႈတေလႆႈယိူၼ်ႉ။ ပေႃးဢမ်ႇယိူၼ်ႉၼႆ ၸွင်ႇတေမီးၽွၼ်းလီ။ ဢတ်ႉတတမပၼိတိသၼႆ တေလႆႈမေႃလတ်းၸႂ်ၸဝ်ႈၵဝ်ႇ၊ တေလႆႈမေႃႁဵတ်းသင်၊ မေႃလတ်းၸႂ်ၸဝ်ႈၵဝ်ႇ။ ပေႃးႁဝ်းမေႃလတ်းၸႂ်ႁဝ်းၼႆတႄႉ ပႃႇပသမိင်ႇ ရမတိမၼေႃးၼႆ ၸႂ်ၼႆႉ မၼ်းသမ်ႉပဵၼ်မဵဝ်းၶႂ်ႈမိုတ်ႈမၵ်ႉလူၺ်ႈ ၵၢၼ်ပၢပ်ႇ ၵၢၼ်ဢၼ်လီၼၼ်ႉၼႆတႄႉ ၸႂ်တႄႉ မၼ်းၽွမ်ႉၽႂ်းသုတ်းဢႃႈ။ ၸွင်ႇၽွမ်ႉၽႂ်း ဢမ်ႇၽွမ်ႉၽႂ်း၊ ၽွမ်ႉၽႂ်းၸႂ်။ လွင်ႈလီၼၼ်ႉ ဝႃႈၸူဝ်းမၼ်းၵႂႃႇၼႆတႄႉ တၼ်းၵမ်းလဵဝ်ဢႃႈ။ မီးၵၢၼ်သင်ၵေႃႈ ဝၢင်းပလိုၵ်ႉၼႆ ႁႂ်ႈၵႂႃႇၸွမ်းၵမ်းလဵဝ်ယဝ်ႉ။ တႃႇတေမႃးႁဵတ်းၵၢၼ်လီ ဢၼ်ဝႃႈၼၼ်ႉတႄႉ မၼ်းဢမ်ႇငၢႆႈငၢႆႈ။ ၸွင်ႇတေငၢႆႈငၢႆႈ၊ မၼ်းဢမ်ႇငၢႆႈငၢႆႈ။ တႃႇတေပဵၼ်ၽွၼ်းလီၼၼ်ႉၼႆ ပေႃးဢမ်ႇယိူၼ်ႉလႆႈ ပေႃးဢမ်ႇၸႂ်ယႂ်ႇၸႂ်ယၢဝ်းႁေ ၸႂ်ယႂ်ႇၸႂ်ယၢဝ်းႁေၵႃႈ သမ်ႉလူဝ်ႇမေႃႁၼ်ထိုင်ပၼ်ႇၼႃႇ။ ဢေႃႈ ပၼ်ႇၼႃႇၼႆႉ ပဵၼ်ၸိူင်ႉၼၼ်ၸိူင်ႉၼႆၼႆ ႁဝ်းလူဝ်ႇလႆႈႁူႉႁေ တၢင်းယိူၼ်ႉၵေႃႈ တေလႆႈယိူၼ်ႉႁေ ထိင်းတူဝ်ထိင်းၸႂ်ႁဝ်း ပဵင်းၼင်ႇၵႃႈ တူဝ်ႁဝ်းၶႂ်ႈႁဵတ်း ၸႂ်ႁဝ်းၶႂ်ႈႁဵတ်း ႁဝ်းႁဵတ်းၸွမ်းၼၼ်ႉ မၼ်းဢမ်ႇၶိုၼ်ႈယႂ်ႇဝႃႈ။ ၸွင်ႇလႆႈၶိုၼ်ႈယႂ်ႇလႆႈ။ ဢၼ်ပုၵ်ႉၵူဝ်ႇႁဝ်းမႃးႁဵတ်းၵၢၼ်တြႃးၼႆႉလႄႈ ႁဝ်းတေလႆႈဢဝ်တြႃးဝႃႈၼႆ တေလႆႈဢဝ်သင်ဝႃႈ။ ပေႃးဢဝ်ၸႂ်ႁဝ်းဝႃႈၼႆ ၸွင်ႇတေပဵၼ် ပဵၼ်။ မီးဢပုမ်ႇဢၼ်ၼိုင်ႈ ၵူၼ်းလိူဝ်ႈမႆႉသွင်ၵေႃႉ၊ ၵူၼ်းလိူဝ်ႈမႆႉလၢႆၵေႃႉ။ ၶႃမီးလဵၵ်းလိူဝ်ႈဢၼ်ၼိုင်ႈႁေ ၵႂႃႇလိူဝ်ႈမႆႉ ထႅတ်ႉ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  ၼႂ်းထိူၼ်ႇၼႆႉ ဢမႄႈ ၵေႃႈဝႃႈ လိူဝ်ႈမႆႉဢေႃႈၼႆ လႆႈငိုၼ်းမႃး ဢၼ်ပဵၼ်ဢၢႆႈတႆး ပေႃးလႆႈငိုၼ်းမႃးဢိတ်းၼေႃႈ ၼႆၵေႃႈ သိုဝ်ႉၼိူဝ်ႉၵႆႇၼိူဝ်ႉမူ မႃးၵိၼ်ၵျေႃႇၵမ်းလဵဝ်ဢႃႈ ၼႆၼႃႇ။ ႁဵတ်းသင်ႁဵတ်းသင်ၼႆ မၼ်းဢမ်ႇႁွမ်ဝႆႉ၊ မၼ်းႁဵတ်းသင်ဝႆႉၵေႃႈ မၼ်းႁွမ်ဝႆႉ။ ဢၢႆႈၶႄႇတႄႉ သမ်ႉႁဵတ်းၼၼ်။ ဢၢႆႈၶႄႇတႄႉ ပေႃးလႆႈမႃးၼႆၵေႃႈ ႁဵတ်းႁွမ်ဝႆႉ ဢမ်ႇပေႃးၵိၼ်ၼမ် ဢမ်ႇပေႃးၵိၼ်ၼိူဝ်ႉၵႆႇၼိူဝ်ႉမူၼႆႉ ဢမ်ႇပေႃးၵိၼ် ၵိၼ်သင်ၵေႃႈၵိၼ်ဢႃႈ ယူႇၼႂ်းထိူၼ်ႇၼႆႉ ၼေႃႈ ႁႃၵိၼ် မၢၵ်ႇႁဵင်ႈၸၢင်ႉဢွၼ်ႇသင်ဝႃႈၼႆၼႃႇ ၵိၼ်ၵႂႃႇ မႅတ်ႇမႅတ်ႇပႅင်းပႅင်း သိမ်းသိမ်းပႅင်းပႅင်း ႁႂ်ႈၵိၼ်။ ၶႃႈလိူဝ်မႆႈၵေႃႈ လႆႈမႃး 5 ပီၼႆႉ ဢၢႆႈၶႄႇတႄႉ ႁွမ်ငိုၼ်းဝႆႉ 1 ပီ 1 ဢိတ်း 1 ဢိတ်း 1 ဢိတ်း ပေႃးလႆႈ 5 ပီယဝ်ႉၼႆ ဢၢႆႈၶႄႇပၢႆႈၶဝ်ႈမႃးယူႇၼႂ်းဝဵင်းပႅတ်ႈ။ ဢၢႆႈၶႄႇမႃးယူႇလႂ်ဢႃႈ၊ မႃးယူႇၼႂ်းဝဵင်း။ မၼ်းႁႃသင်ၼႆ ႁႃပတိရူႇပတေႇသ ႁႃတီႈသၢင်ႇထုၵ်ႇဝႃႈၼၼ်။ ႁႃတီႈလႂ်ၵေႃႈ ႁႃတီႈသၢင်ႇထုၵ်ႇ ႁႂ်ႈမႃးၵႃႉၶၢႆ ၵႃႉၵႃႉၶၢႆၶၢႆဢဝ် ႁဵတ်းၼၼ်။ ဢၢႆႈတႆးတႄႉ ၶွင်လႆႈမႃးပွၵ်ႈလႂ် မၼ်းၵိၼ်ပႅတ်ႈ မၼ်းဢမ်ႇႁွမ်ဝႆႉၼႃႇ။ ပေႃးလႆႈမႃး ထုၵ်ႇငိုၼ်းမႃး လႆႈငိုၼ်းမႃး ၵိၼ်ၵျေႃႇၼႆၼႃႇ ပိူၼ်ႈဝႃႈ ဝႃႈၼၼ်ၼႃႇ။ တႆးၼႆႉ ၵမ်ႈၼမ် မၼ်းၵႆႉၵိၼ်ၵျေႃႇ။ ပိူၼ်ႈဝႃႈၸိူင်ႉႁိုဝ် ပိူၼ်ႈဝႃႈ ဢင်းၵိတ်ႉၼႆႉ ပေႃးမီးၵေႃႉလဵဝ်ၼႆ ၶဝ်တူၺ်းလိၵ်ႈဝႃႈ။ ၶဝ်ႁဵတ်းသင်ၵေႃႈ ၶဝ်လူဝ်ႇႁႃ ပုၸုတ ပေႃးမီးၵေႃႉလဵဝ်ၼႆ ၶဝ်တူၺ်းလိၵ်ႈ။ ပေႃးမီးသွင်ၵေႃႉၼႆ ၶဝ်ဢုပ်ႇၵုမ်ၵၼ် လႅၵ်ႈလၢႆႈတၢင်းႁူႉၵၼ် ဢင်းၵိတ်ႉ။ ပေႃးမီးသၢမ်ၵေႃႉၼႆ ၶဝ်ႁဵတ်းသင်ၼႆ ပေႃးမီးသၢမ်ၵေႃႉၼႆ ၶဝ်ၶႂၢၵ်ႈမိူင်းဝႃႈ ၼႃႇ။ ၶႄႇၼႆႉ သမ်ႉၸႂ်ႈၸိူင်ႉၼၼ်။ ၶႄႇၼႆႉသမ်ႉ ပေႃးမီးၵေႃႉလဵဝ်ၼႆ ၵႃႉၵႃႉၶၢႆၶၢႆ ႁင်းၵူၺ်း မႅၵ်ႇသင်ႁေ ၵႃႉၵႃႉ ႁႃၵႃႉႁႃၶၢႆ ၸွင်ႇၸႂ်ႈဢမ်ႇၸႂ်ႈ။ ပေႃးမီးသွင်ၵေႃႉၼႆ ၶဝ်ၽုၺ်ႇသႅင်ႇၶဝ်ႈ။ ပေႃးမီးသွင်ၵေႃႉႁဵတ်းသင် သႅင်ႇၶဝ်ႈ။ ပေႃးမီးသၢမ်ၵေႃႉၼႆလႄႈ ၶဝ်ဝတ်ႉၵုမ်ႇပၼီႇယဝ်ႉ ၶႄႇၼႆႉၼေႃႈ။ တႆးၼႆႉသမ်ႉၸႂ်ႈ တႆးၼႆႉသမ်ႉ ပေႃးမီးၵေႃႉလဵဝ်ၼႆ ႁႃလႄႇပိူၼ်ႈ ၸွင်ႇၸႂ်ႈဢမ်ႇၸႂ်ႈ။ ယူႇၵေႃႉလဵဝ်ၼႆႉ ဢမ်ႇပေႃးမေႃ ၵႂႃႇႁႃလႄႇတၢင်း လႄႇတၢင်း တေႃႈမႃးပဵၼ်ယေႃးၵီႇ တိုၵ်ႉၵႂႃႇႁႃလႄႇပိူၼ်ႈဢဝ်ၼၼ်ႉၼႃႇ။ ပေႃးမီးၵေႃႉလဵဝ်ၼႆ ႁႃလႄႇပိူၼ်ႈ။ ပေႃးမီးသွင်ၵေႃႉ ၶႃႈၶိူဝ်းပိူၼ်ႈၼေႃႈ၊ ၵေႃႉၼၼ်ႉလီ ၵေႃႉၼႆႉဢမ်ႇလီ။ ပေႃးမီးသၢမ်ၵေႃႉၼႆ ၵိၼ်ၵျေႃႇၼႆဝႃႈ တႆးၼႆႉၼႃႇ။ လူဝ်ႇႁွင်ႉၵၼ်ၵိၼ်ဢဝ်ၼႆ မၼ်းပဵၼ်လၢႆး ဢမ်ႇပေႃးၶိုၼ်ႈယႂ်ႇၼႆၼေႃႈ။ ဢၢႆႈတႆးၼႆႉတႄႉ လိူဝ်မႆႉ လိူဝ်မႆႉမႃးယဝ်ႉၵေႃႈ ၵိၼ်ပႅတ်ႈ ၵိၼ်ပႅတ်ႈ ၸွမ်းၵိၼ် ထိုင်တႃလႂ် ၵဵဝ်ႇတႃၼၼ်ႉၼႆ ၵိၼ်ပႅတ်ႈ ဢမ်ႇတူၺ်းထႃႈၶၢဝ်းၵႆ မိူၼ်ၸိူင်ႉဢၢႆႈၶႄႇ။ ဢၢႆႈၶႄႇတႄႉ ပၢႆႈၵႂႃႇယူႇၼႂ်းဝဵင်း ဝဵင်းဢေႇ လႆႈထႅင်ႈ 5 ပီ။ ဢၢႆႈတႆးတႄႉ တိုၵ်ႉလိူဝ်မႆႉ သႅတ်ႉသႅတ်ႉ ၼႂ်းထိူၼ်ႇၼႆႉ တေဢမ်ႇၶၢႆႉတီႈၼႆၼႃႇ။ ႁဵတ်းၼၼ် ႁိုင်မႃးၵေႃႈ ၼဵၵ်းလိူင်ၵေႃႈ လႅဝ်ႁဵၼ်းပဵၼ်မူတ်းယဝ်ႉၼႆ။ ၵႂႃႇၼႂ်းဝဵင်း ၵႂႃႇႁႃသိုဝ်ႉလဵၵ်းလိူဝ် ပိူဝ်ႈၵႂႃႇၺႃးၼႆ ၵႂႃႇၺႃးလဝ်းပၢၼ်းၶႄႇဝႃႈၵမ်းၼႆႉ။ ၵႂႃႇၺႃးၽႂ်ၵေႃႈ ၵႂႃႇၺႃးလဝ်းပၢၼ်းၶႄႇၵမ်းၼႆႉ။ လဝ်းပၢၼ်းၶႄႇ ဢမ်ႇတွင်းမၼ်းၼႃႇ မၼ်းတေဢမ်ႇတွင်းၶွင်လဝ်းပၢၼ်း ဝႆႉလၢႆးၶူင်းဢဝ်ၼႃႇ။ ဢၢႆႈၶႄႇတႆးၵေႃႉလိူဝ်မႆႉၼၼ်ႉ ဢူဝ်ႈ ၵႃႈ ဢူဝ်ႈ ၽုၺ်ႇလၢၼ်ႉလူင်သႅင်လူင်လီလီ မႂ်းမႃးႁဵတ်းသင်ၼႆၼႆႉ ၵေႃႈတူၺ်း ဢေႃႈ ပဵၼ်တႆးၵေႃႉၵဝ်လႄႈၼႆၼႆႉ ၸႂ်ႈ ၼႆ မႂ်းမႃးႁဵတ်းသင်ၼႆ ၵဝ်လူဝ်ႇလိူဝ်မႆႉမႂ်း လဵၵ်းလိူဝ်ႁႃး သိုဝ်ႉၸွမ်းၵၼ်ဝၼ်းပုၼ်ႉ မႂ်းပၼ်ၵဝ်ဝႆႉၼၼ်ႉၼႆၼႃႇ။ ၵေႃႈမူတ်းဢႃႈ ၵေႃႈၶိုၼ်းမႃးႁႃသိုဝ်ႉဢၼ်မႂ်ႇၼႆဝႃႈ။ ဝၼ်းၼၼ်ႉၼႃႇ မႃးၵိၼ်ၶဝ်ႈဝႆႉၵွၼ်ႇၼႆ ဢၢႆႈၶႄႇလဵင်ႉမႃးၼႆ ႁိူဝ်ႉ ၼႆႉမႂ်းတေမိူဝ်းလဵၵ်းလိူဝ်ၼႆႉ ၵဝ်ပၼ်မႂ်းၼႆ ၼႆႉၵဝ်ၶၢႆတီႈသႅင်ႇၵဝ်ၼႆၼႃႇ။ ဢၢႆႈၶႄႇၵေႃႈပၼ်မၼ်းလဵၵ်းလိူဝ် ႁႂ်ႈပၼ်မၼ်းလဵင်ႉၶဝ်ႈၽၵ်းဝၢၼ်ပၼ်မၼ်းႁေ ၵမ်းၼႆႉ ဢေႃႈ မႂ်းၶႄႇၼႆႉ မႂ်းၶႅမ်ႉလႅပ်ႈတႄႉၼေႃႈ၊ မႂ်းၵႃႉၶၢႆၼႆႉ ဢွင်ႇတႄႉၼေႃႈ ဢေႈ ၼႆ။ ႁႃးႁဵတ်းၸွမ်းၵၼ်ၵူၺ်းၵဝ်ၼႃႇ၊ ၵူၺ်းၵႃႈ မႂ်းၸဵဝ်းၵိၼ်ၼိူဝ်ႉၵႆႇၼိူဝ်ႉမူၸဝ်ႈၵႂႃႇဢိတ်းၼိုင်ႈ ဝႃႈၸိူင်ႉၼႆဝႃႈ။ မၼ်းပဵၼ်ဢတ်ႉတမႃႇပၼိတိသ ဢၼ်ၼၼ်ႉၼေႃႈ။ ၶႂ်ႈၵိၼ်ၵျေႃႇၵမ်းလဵဝ်ၼႆ ၸွင်ႇတေႁွမ်ငိုၼ်းလႆႈ မိူၼ်ၼႆဢႃႈ။ ၸိူဝ်းပဵၼ်ပီႈၼွင်ႉတႆး ၵႂႃႇႁႃငိုၼ်းမိူင်းထႆးႁဵတ်းၼႆ ပေႃးထုၵ်ႇငိုၼ်းႁူဝ်လူၼ်မႃး သႆႈၵျေႃႇလေႃႇၵွၵ်း ႁဵတ်းၼၼ်ၼႆတိၵ်းၼႃႇ ၼေႃႈ။ သႆႈၵျေႃႇၼႆ ၵိၼ်ၵျေႃႇလေႃႇၵွၵ်းၼႆ ဢဝ်ၵဝ်ႈၵွၵ်းၶဝ်လေႃႇၵၼ်ၼႆ ႁၢမ်းတိၵ်းတိၵ်းၼၼ်ႉၼႃႇၼႃႇ ၸွင်ႇတေႁွမ်ငိုၼ်းလႆႈ။ ၼႆႉမၼ်းပဵၼ်ၸွမ်းမင်ႇၵလႃႇတြႃးလႄႈ ၸွင်ႇတေၶိုၼ်ႈယႂ်ႇ ၶိုၼ်ႈယႂ်ႇ လူဝ်ႇႁဵတ်းၸိူင်ႉလၢႆးဢၢႆႈၶႄႇၼၼ်ႉၼႃႇ ယႃႇပေၵိၼ် ယႃႇပေၸဵဝ်းၵိၼ်ၼိူဝ်ႉၵႆႇၸဝ်ႈၼႆၵၼ်ၼႆၼေႃႈ။ ပေႃးပဵၼ်ၸိူင်ႉၼႆတႄႉ ႁဝ်းလူဝ်ႇပွင်ႇၸႂ် ၸင်ႇဝႃႈ ဢတ်ႉတမႃႇပၼိတိသၼႆႉ ႁဝ်းလူဝ်ႇထုၵ်ႇလီဢူတ်း ထုၵ်ႇလီယိူၼ်ႉ တႃႇတေမီးၽွၼ်းလီၼၼ်ႉၼႆတႄႉ ၵႃႈတေလႆႈထိင်းၸႂ်ႁဝ်းႁေယိူၼ်ႉယဝ်ႉ။ ပေႃးဢမ်ႇယိူၼ်ႉၼႆ ၸွင်ႇသမ်ႉတေလႆႈ၊ ပေႃးႁႅင်းၸႂ်ၼႅတ်ႈၼႃႇ ၸွင်ႇတေလႆႈ။ ႁဝ်းႁဵတ်းၵၢၼ်တြႃးၵေႃႈ မိူၼ်ၼၼ်ယဝ်ႉ ၵႃႈတေလႆႈမႄးဝႆႉဝၢင်းၸႂ်ႁဝ်း ယေႃးၵီႇ။ ပေႃးဢမ်ႇမေႃလတ်းၸႂ်ႁဝ်းၼႆတႄႉ ႁဝ်းမႃးႁဵတ်းၵၢၼ်တြႃးၼႆ ပႃႇပသမိင်ႇ ရမတိမၼေႃးၼႆ ၸႂ်ႁဝ်းၶႂ်ႈၶၢၼ်ႉ ၸဵမ်ၸႂ်ပိူၼ်ႈၸႂ်ႁဝ်းၼႆႉ ၶႂ်ႈၶၢၼ်ႉ ၶႂ်ႈမၼ်းႁဵတ်းၵၢၼ်လီၼႆႉ မၼ်းဢမ်ႇႁဵတ်းလႆႈ။ ၵူၺ်းၵႃႈ ႁဝ်းသမ်ႉတေလႆႈႁဵတ်းသင်ၼႆ တေလႆႈမေႃဝူၼ်ႉသွၼ်တူၺ်း။ ယေႃးၵီႇႁဝ်းၶဝ် မႃးၼင်ႈတြႃးၼႆႉ ၶၢဝ်းတၢင်း 10 ဝၼ်း ႁဝ်းဝႃႈၼႆ လၢႆဝၼ်း ၶၢဝ်းတၢင်း 10 ဝၼ်းၼႆႉ ႁဝ်းမႃးၼင်ႈတြႃး ၸႂ်ႈယဝ်ႉ။ မႃးၼင်ႈ ၼိုင်ႈပွၵ်ႈ ၼိုင်ႈပွၵ်ႈၼႆႉ 1 မူင်း လၢႆမူင်း 1 မူင်း။ ၶၢဝ်းယၢမ်းၼင်ႈ 1 မူင်းၼႆႉ ၸွင်ႇၵူၼ်ႉႁႃႉ ဢမ်ႇၵူၼ်ႉႁႃႉ၊ ၸွင်ႇၸဵပ်း ဢမ်ႇၸဵပ်း၊ ၸွင်ႇၶိုၼ်ႈ ဢမ်ႇၶိုၼ်ႈ၊ ၸွင်ႇတုၵ်ႉၶ တုၵ်ႉၶ။ ၵွပ်ႈပိူဝ်ႈသင် သမ်ႉၸဵပ်းၶိုၼ်ႈတုၵ်ႉၶၼႆ ၵွပ်ႈပိူဝ်ႈဢမ်ႇတူင်ႉဢမ်ႇၼိုင်။ ၵွပ်ႈပိူဝ်ႈသင်ၵေႃႈ ဢမ်ႇတူင်ႉၼိုင် ယူႇ 1 ၸူဝ်ႈမူင်းဝႆႉ ယင်းၵူၼ်ႉၵူၼ်ႉၶိုၼ်ႈၶိုၼ်ႈ ပေႃးပဵၼ်တၢၼ်ႇၼႆၼႆႉ။ ဢေႃႈ သင်ဝႃႈ ႁဝ်းဝူၼ်ႉတူၺ်း သင်ဝႃႈ ထိုင်ႁဝ်းၸမ်တေတၢႆမႃး ၵူၼ်းၸမ်တေတၢႆ ၼိုင်ႈၵေႃႉ ၼိုင်ႈၵေႃႉ ဝႃႈၼၼ်ၼႆႉ ႁဝ်းၵေႃႈယၢမ်ႈလုမ်းလႃးမႃး။ မိူဝ်ႈၸဝ်ႉၸဝ်ႉတႄႉၵေႃႈ မၼ်းမီးႁႅင်းၼႆႉ မၼ်းၵႂႃႇလႆႈ လဵပ်ႈၵေႃႈၸွတ်ႇ မိူင်းတႂ်ႈမိူင်းၼိူဝ်ၵေႃႈၸွတ်ႇမူတ်း။ သႂ်ႇသႂ်ႇမႃး ထဝ်ႈမႃးဢိတ်းၼိုင်ႈ ဢမ်ႇပေႃးမီးႁႅင်းယဝ်ႉၼႆႉ ဢမ်ႇပေႃးလႄႇလႆႈၵႆဢႃႈ ၵႂႃႇလႄႇမိူင်းႁိမ်းႁွမ်းၼၼ်ႉၼႆႉ ၵႂႃႇလႄႇဝဵင်းႁိမ်းႁွမ်းၼၼ်ႉ တၢၼ်ႇတၢၼ်ႇၼႆႉ သႂ်ႇၵႂႃႇသႂ်ႇမႃး မၼ်းဢမ်ႇႁႅင်းယဝ်ႉၼႆၵေႃႈ တေႃႇတေၵႂႃႇလႆႈပႆလႆႈ ၼႂ်းဝဵင်းဢွၼ်ႇမၼ်းၼၼ်ႉၵူၺ်း။ သႂ်ႇၵႂႃႇသႂ်ႇမႃး ဢမ်ႇလႆႈဢဝ် ၼႂ်းဝဵင်းမၼ်းၵေႃႈ တေႃႇတေပႆလႆႈၵႂႃႇလႆႈ ၼႂ်းပွၵ်ႉၼႂ်းယွမ်ႇမၼ်းၼၼ်ႉၵူၺ်း။ သႂ်ႇၵႂႃႇသႂ်ႇမႃး ၵွႆးၵွႆး ထဝ်ႈမႃး ထဝ်ႈမႃး ႁႅင်းမၼ်းဢမ်ႇမီးယဝ်ႉၼႆ တေႃႇတေလႄႇလႆႈ ၼႂ်းႁိူၼ်းမၼ်း ၼႂ်းဝၢင်းႁိူၼ်းမၼ်းၵူၺ်း။ ၼွၵ်ႈႁိူၼ်းၵေႃႈ ၸွင်ႇဢွၵ်ႇလႆႈဢႃႈ။ သႂ်ႇၵႂႃႇသႂ်ႇမႃး ၼႂ်းဝၢင်းႁိူၼ်းၵေႃႈ ဢမ်ႇလႆႈဢႃႈ၊ တေႃႇတေမီးယူႇၼိူဝ်ႁိူၼ်းၼၼ်ႉၼႃႇ ၵႂႃႇသုမ်းယုမ်ႇသုမ်းယၢမ်း။ သႂ်ႇၵႂႃႇသႂ်ႇမႃး တီႈယူႇမၼ်းၵႅပ်ႈၵႂႃႇတိၵ်းတိၵ်းဢႃႈ၊ ၸွင်ႇၵႅပ်ႈ ဢမ်ႇၵႅပ်ႈ။ သႂ်ႇၵႂႃႇသႂ်ႇမႃး ဢမ်ႇၸၢင်ႈၵႂႃႇလႆႈဢႃႈ၊ ယူႇၼႂ်းလုၵ်းၼႂ်းၶႃးၼႆႉ ၼင်ႈထူ ၼင်ႈထူ ဢမ်ႇၵႂႃႇလႆႈဢႃႈ။ သႂ်ႇၵႂႃႇသႂ်ႇမႃး ၼင်ႈၵေႃႈ ဢမ်ႇၼင်ႈလႆႈဢႃႈ၊ တီႈယူႇ ၸွင်ႇၵႅပ်ႈၵႂႃႇတိၵ်းတိၵ်း၊ ႁုတ်းၵႅပ်ႈ ႁုတ်းၵႅပ်ႈတိၵ်းတိၵ်းဢႃႈ။ မရၼၶူၼ်တၢႆၼႆႉ ႁုတ်းၵႅပ်ႈ ႁုတ်းၵႅပ်ႈ ၵမ်းလိုၼ်းၼႆႉ တေႃႇတေ တီႈယူႇမီးတၢၼ်ႇႁိုဝ်ၼႆ မီးၼိူဝ်ၵူႇဢွၼ်ႇမၼ်းၼၼ်ႉၵူၺ်းၵေႃႈမႄႈ ၸွင်ႇၸႂ်ႈ ဢမ်ႇၸႂ်ႈ။ ၵူၼ်းပဵၼ်ၼိုင်ႈၵေႃႉၼႆႉ ယူႇၼွၼ်းၸဵဝ်းၼိူဝ်ၵူႇမၼ်းၼၼ်ႉ မိူဝ်ႈၸဝ်ႉတႄႉၵေႃႈ လုၵ်ႉလႆႈၼင်ႈလႆႈႁင်းၵူၺ်းဢႃႈ။ သႂ်ႇၵႂႃႇသႂ်ႇမႃး ၸွင်ႇတေၸၢင်ႈဢႃႈ၊ ဢမ်ႇၸၢင်ႈလုၵ်ႉ ဢမ်ႇၸၢင်ႈၼင်ႈႁင်းၵူၺ်း။ ပိူၼ်ႈသမ်ႉလႆႈမႃးၸွႆႈမၼ်းဢႃႈ၊ ဢဝ်သူပ်းမၼ်းၼႆႉလၢတ်ႈ ဢဝ်ၵေႃႈလုၵ်ႉလႄႈ၊ ပိူၼ်ႈၵေႃႈဢဝ်မၼ်းလုၵ်ႉႁေ လုၵ်ႉဢမ်ႇပႆႇႁိုင် ၵဝ်ၵူၼ်ႈၼႃႇ ဢဝ်ၵေႃႈၼွၼ်း ဢဝ်ၼွၼ်း ပၼ်ၼႆ ၸႂ်ယႂ်ႇၸႂ်ယၢဝ်း။ မၢင်ပွၵ်ႈ လုၵ်ႈလၢၼ်ႁႂ်ႈၶႂ်ႈၶၢၼ်ႉမႃးဢိတ်းဢႃႈ။ ပိူၼ်ႈဝႃႈ ဢဝ်ၵေႃႈလုၵ်ႉလႄႈ ႁႂ်ႈပိူၼ်ႈဢဝ်လုၵ်ႉမႃးဢိတ်းဢႃႈ။ ပေႃးဢမ်ႇႁဵတ်းယူႇ ပိူၼ်ႈဢဵတ်း သႂ်ႇၵႂႃႇသႂ်ႇမႃး ၶႂ်ႈလုၵ်ႉၵေႃႈ ဢမ်ႇၸၢင်ႈလုၵ်ႉဢႃႈ။ ဢဝ်ၵႂႃႇၽိုၼ်ႉ ပိူၼ်ႈဢဝ်ၽိုၼ်ႉပၼ်ၽၢႆႇသၢႆႉ၊ ဢဝ်ၵႂႃႇၽိုၼ်ႉၽၢႆႇၶႂႃၼႆ ပိူၼ်ႈဢဝ်ၽိုၼ်ႉပၼ်ၼႆ။ ပေႃးပိူၼ်ႈယိပ်းႁႅင်း သမ်ႉဝႃႈၸဵပ်း ၸင်ႇဝႃႈဢမ်ႇဝႃႈ။ ၵွပ်ႈတူဝ်ႁဝ်းၼႆႉ မၼ်းမီးႁႅင်း မၼ်းဢူၼ်ႈၵႂႃႇလွႆးလွႆးၼၼ်ႉ၊ ႁႅင်းၸၢင်ႈၶၢမ်ႇၼႂ်းတူဝ်ႁဝ်းၵေႃႈ ဢမ်ႇပေႃးမီးၼႆ။ သႂ်ႇၵႂႃႇသႂ်ႇမႃး ဢဝ်သူပ်းၸႂ်ႉပိူၼ်ႈလႆႈလႆႈ လွႆးလွႆးမႃးၼႆႉ ဢမ်ႇၸၢင်ႈလၢတ်ႈဢႃႈ။ သူပ်းၼႆႉၵေႃႈ ၸွင်ႇၸၢင်ႈလၢတ်ႈၵႂၢမ်းဢႃႈ။ လၢတ်ႈသင်ၵေႃႈ မၼ်းပီႇၶေႃးမၼ်းဢႃႈ၊ ပိူၼ်ႈၵေႃႈဢမ်ႇႁူႉ ႁွင်ႉဢိူဝ်ႈဢိူဝ်ႈ ႁင်းၵူၺ်းမၼ်း။ ပိူၼ်ႈၵေႃႈလၢမ်းလၢမ်း ႁဵတ်းပၼ်မၼ်း ၶႂ်ႈႁဵတ်းမဵဝ်း ပိူၼ်ႈႁၢမ်းပၼ်မဵဝ်းၼိုင်ႈ။ ႁဵတ်းၼၼ် သႂ်ႇၵႂႃႇသႂ်ႇမႃး သူပ်းမၼ်းၵေႃႈ ဢမ်ႇဢွၵ်ႇသဵင်လႆႈယဝ်ႉ၊ တူဝ်မၼ်းၵေႃႈ ၸွင်ႇၸၢင်ႈၼိုင်ဢဝ်ႁိုဝ်။ ၼွၼ်း ပိူၼ်ႈဢဝ်ဝႆႉတၢၵ်ႇႁၢႆၵေႃႈ တၢၵ်ႇႁၢႆယူႇႁဵတ်းၼၼ် တင်းဝၼ်း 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 တၢၵ်ႇႁၢႆယူႇၸိူင်ႉၼၼ်။ ယေႃးၵီႇႁဝ်းၶဝ် ပေႃးၵၢင်ဝၼ်းဢဝ်ၼႆ ၶၢဝ်းယၢမ်း 12 မူင်း ၸမ်ထူဝ်းၼၼ်ႉၼႆ မိူဝ်ႈႁဝ်းၼွၼ်းဢဝ်တူၺ်းတြႃးၼႆ ပေႃးႁဝ်းၼွၼ်းလပ်းမႃးၼႆ ဝေႇတၼႃႇ ၸွင်ႇပေႃႇဢမ်ႇပေႃႇ။ ဢေႃႈ ဢၼ်ႁဝ်းပႆဢဝ်ၼႆ ဝေႇတၼႃႇႁဝ်းမႃးမီးတီႈၽႃႇတိၼ်၊ ႁဝ်းၸုၵ်းဢဝ်ၼႆ ဝေႇတၼႃႇႁဝ်းမႃးမီးတီႈၽႃႇတိၼ်ၵူၺ်း။ ႁဝ်းၼင်ႈၼႆ ဝေႇတၼႃႇႁဝ်းမႃးမီး ပွတ်းတႂ်ႈပွတ်းတိၼ်ႁဝ်းၸိူဝ်းၼႆႉ ၸွမ်းၵုမ်ႇႁဝ်းၸိူဝ်းၼႆႉၵူၺ်း။ ယွၼ်ႉပိူဝ်ႈၽသ်သ ၽသ်သပတ်ႉၸယဝေႇတၼႃႇၼႆႉ ပေႃးႁဝ်းၼွၼ်းဢဝ်ၼႆ ဝေႇတၼႃႇၼႆႉ ပေႃႇၸဵမ် ၵေႃးႁူဝ်ႁဝ်း လင်ႁဝ်း ၵုမ်ႇႁဝ်း ၶႃႁဝ်း သူၼ်ႈတိၼ်ႁဝ်းၸိူဝ်းၼႆႉ ပဵၼ်ဝေႇတၼႃႇမူတ်းဢႃႈ။ ၸွင်ႇပဵၼ်ၼႃႇ ဢမ်ႇပဵၼ်ၼႃႇ။ ပေႃးႁဝ်းၼွၼ်းလပ်းမႃးၼႆ ႁဝ်းယႃႇပေၽိုၼ်ႉၼႆ ၶၼ်ၸႂ် ၸွင်ႇၶၼ်ၸႂ် ၶၼ်ၸႂ် လိူတ်ႇၵေႃႈလိူတ်ႇ မႆႈၵေႃႈမႆႈ ၸဵပ်းၵေႃႈၸဵပ်း။ ၵူၺ်းၵႃႈ ၵူၼ်းၸမ်တေတၢႆၼၼ်ႉၼႆႉ ၸွင်ႇမၼ်းၸၢင်ႈၽိုၼ်ႉႁင်းၵူၺ်းမၼ်း ၼွၼ်းၸဵပ်းၽႃႈၸဵပ်းၽႅၼ်ဝႆႉ ၸဵပ်းပႃးၶီႈ ၸဵပ်းပႃးယဝ်ႉ သႅပ်ႇၵေႃႈဢမ်ႇၸၢင်ႈႁဵတ်း မဵၼ်ၵေႃႈဢမ်ႇၸၢင်ႈႁဵတ်း ၵႃႈလႆႈယူႇ ႁဵတ်းၼၼ်တိၵ်းတိၵ်းၼႆ ထၢင်ႇဝႃႈ ဢေႃႈ တၢင်းတၢႆ တၢင်းတၢႆၼၼ်ႉၼႃႇ သူၵေႃႈႁဝ်းႁႃး ၸွင်ႇမၼ်းတေလွတ်ႈလႆႈ မၼ်းလွတ်ႈလႆႈ။ တိုၼ်းဝႃႈ ၽႂ်ၵေႃႈဢမ်ႇလွတ်ႈလႆႈ။ ႁဝ်းမႃးတူၺ်း ၸိူဝ်းဢၼ်တၢႆၵႂႃႇၸိူဝ်းၼၼ်ႉ မၢင်ၸိူဝ်းၼွၼ်း ၸဵပ်းၽႃႈၸဵပ်းၽႅၼ်ဝႆႉ ၼွၼ်း ဢမ်ႇၸၢင်ႈတူင်ႉၼိုင်ႁဵတ်းဢိတ်း ႁိုဝ်မၼ်းတႅၵ်ႇၵေႃႈ ပိူၼ်ႈပေႃးလႆႈၸဵတ်ႉပၼ်လူး ၸွင်ႇၸႂ်ႈဢမ်ႇၸႂ်ႈ။ ဢဝ်ၸႂ်မၼ်းၽေႃႈၽေႃႈၼႆ ၼမ်ႉတႃၵေႃႈယွႆႉ ႁိုဝ်ပေႃးတႅၵ်ႇ ႁိုဝ်ၵီႈပေႃးဢွၵ်ႇၼႆႉ ပေႃးမၼ်းၸဵပ်းၼႆ ႁိုဝ်မၼ်းၸင်ႇတေဢွၵ်ႇ ၸဵပ်းၵိၼ်းၸႂ်ဝႃႈတၢၼ်ႇၼၼ်ႉၼႆႉ ႁဝ်းလူဝ်ႇဝူၼ်ႉထၢတ်ႈဢၼ်ၼၼ်ႉ။ ယေႃးၵီႇၵေႃႈမႃးၼင်ႈတြႃးဢွၼ်ႇ 1 ၸူဝ်ႈမူင်းၵူၺ်း မၼ်းပႆႇတၢၼ်ႇၵူၼ်းတၢႆ ၸမ်တေတၢႆၼွၼ်း ၸေႈၽႃႈၸေႈၽႅၼ်ႇ ဢၼ်ပဵၼ်လိူၼ်မၼ်း ဢၼ်ပဵၼ်ဝၼ်းမၼ်း ၸိူဝ်းၼၼ်ႉၼႆႉ ႁဝ်းလူဝ်ႇဝူၼ်ႉပွင်ႇဢၼ်ၼႆႉၼေႃႈ။ လိူဝ်သေၼၼ်ႉၵေႃႈ ႁဝ်းလူဝ်ႇဝူၼ်ႉထိုင်ၵႃႈလႂ်ၼႆ ဢၼ်ႁဝ်းယူႇသၼ်ႇထေႇၼႂ်းတွင်ႉမႄႈႁဝ်းၼၼ်ႉၼႆ 9 လိူၼ် 10 လိူၼ်ဝႃႈၼႆ လၢႆလိူၼ် 9 လိူၼ် 10 လိူၼ်ၼႆ လႆႈယူႇၼႂ်းတွင်ႉမႄႈႁဝ်းဝႆႉၼၼ်ႉၼႆ ဢမ်ႇတူင်ႉဢမ်ႇၼိုင်ၼႆ ဝူၼ်ႉတူၺ်းလူး။ မၼ်းတေၵူၼ်ႉႁူဝ်ႁင်းၵူၺ်းႁဝ်းၵေႃႈ ၵူၼ်ႉၵူၼ်ႉၶိုၼ်ႈၶိုၼ်ႈ လိူတ်ႇလိူတ်ႇမႆႈမႆႈ ယူႇယၢပ်ႇၽိုတ်ႇဢိုတ်းၸႂ် ႁင်းၵူၺ်းႁဝ်းမီးၼႂ်းတွင်ႉၼၼ်ႉၼႆ လၢႆလိူၼ် 9 လိူၼ် 10 လိူၼ်။ မၢင်ပွၵ်ႈမၢင်လႂ်မႃး လုၵ်ႈဢွၼ်ႇ ယူႇပေႃးသၼ်ႇထေႇမၼ်းၵေႇမႃးယဝ်ႉၼႆ ဢၼ်မီးယူႇၼႂ်းတွင်ႉၼၼ်ႉ လုၵ်ႈဢွၼ်ႇၼၼ်ႉၼႆ ၸွင်ႇၼိုင်ႁႃႉ ဢမ်ႇၼိုင်ႁႃႉ။ ႁႅင်းပေႃႈၶဝ်ဢမ်ႇတွပ်ႇလႃႇ။ ဝႆႉတႃႇမႄႈၶဝ်တွပ်ႇပႅတ်ႈၵၼ်ၼႆၼေႃႈ။ လုၵ်ႈဢွၼ်ႇၼႂ်းတွင်ႉၼႆႉ ၶဝ်ဝူၼ်ႉတူၺ်းၼၼ်ႉ မီးၽွၼ်းလီ ထုၵ်ႇလီယိူၼ်ႉၵေႃႈ တေလႆႈယိူၼ်ႉဢဝ်ၼႆ ယႃႇပေႁိပ်ႈၼႅတ်ႈ၊ ထုၵ်ႇလီယိူၼ်ႉၵေႃႈ တေလႆႈယိူၼ်ႉၼႆ။ ႁဝ်းလူဝ်ႇမႃးပွင်ႇၸႂ် ဢေႃႈ ၶတ်းၸႂ်ယိူၼ်ႉလႄႈ ၸၢႆးဢိူၺ်း ယိင်းဢိူၺ်း ၼၢႆးၼႆႉဢိူၺ်း ၶိင်းၼႆႉဢိူၺ်း မႃး ပေႃးမႃးယိူၼ်ႉ တေႃႈလဵဝ် မႃးၼင်ႈ 1 မွင်းမၼ်းၵူၺ်းၼႆ မႃးၼင်ႈ 10 ဝၼ်းၵူၺ်း ပေႃးမႃးယိူၼ်ႉလႆႈၼႆ ပေႃးမႃးၵႂႃႇၺႃး 9 လိူၼ် 10 လိူၼ်ၼႃႇ မႂ်းတေၶၢၼ်ၸႂ်သေၼႆဢိူဝ်ႈၼႆ တေလႆႈသင်ႇသွၼ်တူဝ်ၸဝ်ႈၵဝ်ႇဢႃႈ။ တေလႆႈသင်ႇသွၼ်ပိူၼ်ႈၼႃႇ သင်ႇသွၼ်ၸဝ်ႈၵဝ်ႇဢႃႈ သင်ႇသွၼ်ၸဝ်ႈၵဝ်ႇ။ ၽြႃးပဵၼ်ၸဝ်ႈၵေႃႈဝႃႈ ဢတ္တႁိ ၵိလတုတ်ႉတမေႃး သင်ႇသွၼ်တူဝ်ၸဝ်ႈၵဝ်ႇၼႆႉ ယၢပ်ႇသေပိူၼ်ႈဝႃႈ ၸွင်ႇယၢပ်ႇ ယၢပ်ႇ ယၢပ်ႇ။ ႁဝ်းသင်ႇသွၼ်သတ်းဢွၼ်ႇ သင်ႇသွၼ်ၸိူဝ်းၼႆႉ ဢဝ်ၶွၼ်ႉငႃမၼ်းၼႆႉ တၢင်ႇပွၵ်ႈမၼ်းႁဵတ်း ဢမ်ႇႁတ်းႁဵတ်း သတ်းတေၵူဝ်။ ဢၼ်သွၼ်ယၢပ်ႇႁဵတ်းဝႆႉၼႆႉၼႆႉ ပဵၼ်ၽႂ်ၼႆႉ ပဵၼ်ၸႂ်ၸဝ်ႈၵဝ်ႇ ၸွင်ႇၸႂ်ႈဢမ်ႇၸႂ်ႈ။ ၶတ်းၸႂ် ၸႂ်ႁဝ်းၼႆႉ ႁဝ်းတေလႆႈၶတ်းမၼ်း ပေႃးၵုမ်ႇၸွမ်းၸႂ်မၼ်းတိၵ်းတိၵ်းလႄႈ ဢေႃႈ ပေႃးမႃးႁဵတ်းၼႆတိၵ်းတိၵ်းမႃး မႂ်းတေႁဵတ်းႁိုဝ် ပေႃးမႂ်းၸမ်တၢႆမႃး ႁဝ်းလူဝ်ႇဝူၼ်ႉၵႆၵႆၸိူင်ႉၼၼ်ၼေႃႈ။ ဢေႃႈ ပေႃးမႂ်းၶိုၼ်းၵႂႃႇၺႃးသၼ်ႇထေႇ တေလႆႈယူႇ 9 လိူၼ် 10 လိူၼ်ၼႃႇ ပေႃးမႂ်းဢမ်ႇလႆႈ 1 ၸူဝ်ႈမူင်းၼႆႉၼႆ တေလႆႈလၢတ်ႈသင်ႇသွၼ်ပိူၼ်ႈၼႃႇ သင်ႇသွၼ်ၸဝ်ႈၵဝ်ႇႁႃႉ သင်ႇသွၼ်ၸဝ်ႈၵဝ်ႇ။ ပေႃးမေႃသွၼ်ၸႂ်ႁဝ်းၼႆလႄႈ ၼေႃႈ ပေႃးမေႃသွၼ်ၸႂ်ႁဝ်းၼႆလႄႈ ဢၼ်ၼႆႉ စိတ်တံ တန္တံ သုခဝဟံ ၼႆ ပေႃးႁဝ်းသွၼ်လႆႈလီလီ ၸႂ်ႁဝ်းၼႆၼႆ တေဢွၼ်ႁဝ်းၵတ်းယဵၼ်သိူဝ်းသႃႇဝႃႈ တေဢွၼ်ႁဝ်းႁဵတ်းသင်ၵေႃႈ ၵတ်းယဵၼ်သိူဝ်းသႃႇ။ ႁဝ်းမႃးတူၺ်းပိုၼ်း ၸဝ်ႈသၢင်ႇသုၶသႃႇမၼေႇၼႆႉ မၼ်းၸဝ်ႈ ၵႂႃႇတုမ်သွမ်း ဢႃႇယုမၼ်းၸဝ်ႈလႆႈ 7 ၶူပ်ႇ လၢႆၶူပ်ႇဢႃႈ ပဵၼ်ၸဝ်ႈသၢင်ႇဢွၼ်ႇဝႆႉ ၵႂႃႇၸွမ်းၸဝ်ႈသႃႇရိပုတ်ႉတရႃႇ ၵႂႃႇတုမ်သွမ်းၼႆႉ ပေႃးဝႃႈ ၵႂႃႇႁဵတ်းၼၼ်ၼေႃႈၼႆ မၼ်းၵႂႃႇႁၼ်ပိူၼ်ႈလတ်းပိုၼ်ၵၢင်ႇၼႆႉ ၵႂႃႇႁၼ်ပိူၼ်ႈဢီႈသင်ၵေႃႈ ပိူၼ်ႈလိၵ်ႈတႃၼိုင်ႈၶေႃႈၼႆႉ လတ်းပိုၼ်ၵၢင်ႇၼႆႉ လုၵ်ႈဢွၼ်ႇၼႆႉ မၼ်းသမ်ႉၶႂ်ႈထၢမ်လူး သမ်ႉၶႂ်ႈထၢမ် ၶႂ်ႈထၢမ် ႁၼ်သင်ၵေႃႈထၢမ် ၸဝ်ႈ ပိူၼ်ႈႁဵတ်းသင်ၶႃႈၼၼ်ႉ သမ်ႉဢဝ်မႆႉပိင်ႈၾႆး သမ်ႉလိၵ်ႈတႃႁႂ်ႈငွၵ်းၵႂႃႇငွၵ်းၶိုၼ်း ၵႂႃႇထၢမ်ၸဝ်ႈသႃႇရိပုတ်ႉတရႃႇ။ ၸဝ်ႈသႃႇရိပုတ်ႉတရႃႇ ပိူၼ်ႈလတ်းပိုၼ်ၵၢင်ႇၼႆဢိူဝ်ႈၼၼ်ႉ ပိူၼ်ႈလတ်းႁဵတ်းသင်ၶႃႈ ပိူၼ်ႈလတ်းႁႂ်ႈမၼ်းသိုဝ်ႈ ဝႃႈၼႆ။ လတ်းႁႂ်ႈမၼ်းႁဵတ်းသင် လတ်းႁႂ်ႈမၼ်းသိုဝ်ႈ ပေႃးမၼ်းသိုဝ်ႈၼႆ မၼ်းယိုဝ်း မၼ်းၸင်ႇၸပ်းလီဢိူဝ်ႈ ၸင်ႇမႅၼ်ႈဢိူဝ်ႈ။ ဢေႃႈ ဝႃႈၼၼ်ႁႃႉ ပိုၼ်ၵၢင်ႇၼၼ်ႉ ၸွင်ႇမီးၸႂ်ၶႃႈၼႆ ထၢမ်ၸဝ်ႈသႃႇရိပုတ်ႉတရႃႇၸိူင်ႉၼႆဝႃႈ။ ပိုၼ်ၵၢင်ႇၸွင်ႇမီးၸႂ် ၸဝ်ႈသႃႇရိပုတ်ႉတရႃႇၵေႃႈတွပ်ႇဝႃႈ မီး မၼ်းပဵၼ်မႆႉၵူၺ်းၼႃႇ ပေႃးမၼ်းမႃးသႂ်ႇၵၢင်ႇႁႂ်ႈပိူၼ်ႈဝူတ်ႈႁႂ်ႈယိုဝ်းဝႃႈ မၼ်းၸင်ႇတေၵႂႃႇပၵ်းသႂ်ႇ မၼ်းမီးၸႂ်ဢေႃႈ။ ပိုၼ်ၵၢင်ႇ ဢၼ်မီးၸႂ်ၼၼ်ႉၼႆႉ ပိူၼ်ႈယင်းမေႃၸႂ်ႉႁႂ်ႈမၼ်းမႅၼ်ႈမႅၼ်ႈယူႇဢႃႈ။ ၸႂ်ႁဝ်းၼႆႉ ၼႆႉၵေႃႈ ႁဝ်းလူဝ်ႇၸႂ်ႉႁႂ်ႈမၼ်းမႅၼ်ႈမႅၼ်ႈဝႃႈ။ ၼႆႉ ၸဝ်ႈသၢင်ႇဢွၼ်ႇဝူၼ်ႉဢၼ်ၼႆႉၼႃႇ ၽႂ်ဝူၼ်ႉ။ ၸိူဝ်းသူၵေႃႈ ႁဝ်းဝႃႈ ၸႂ်ႁဝ်းၼႆႉၵေႃႈ ႁဝ်းလူဝ်ႇၸႂ်ႉတီႈမၢၼ်ႇမႅၼ်ႈမၼ်းၼႆႉ။ ပေႃးၵႂႃႇၸႂ်ႉၺႃး တီႈဢၼ်ဢမ်ႇမၢၼ်ႇမႅၼ်ႈမၼ်းၼႆ ၸွင်ႇတေမီးၽွၼ်းလီပုၼ်ႈတႃႇႁဝ်း။ မီးၼႆ ႁဝ်းမႃးၸႂ်ႉမၼ်းႁဵတ်းၵၢၼ်တြႃးၼႆႉ ဢေႃႈ ယိူင်းဢၢၼ်းႁႂ်ႈမၼ်းမႅၼ်ႈမႅၼ်ႈၼႆ ၵႃႈတေလႆႈပိင်ႈၾႆးႁႂ်ႈလတ်းပၼ်မၼ်းၶႅမ်ႉၶႅမ်ႉ ၸႂ်ႁဝ်းၼႆႉၼေႃႈ။ ပေႃးဢမ်ႇလတ်းၼႆ မၼ်းတေဢမ်ႇသိုဝ်ႈလႆႈ တႄႉဝႃႈ ၸႂ်ႁဝ်းၼႆႉ မၼ်းပဵၼ်ၶႂ်ႈမဵဝ်းၶႂ်ႈၵူတ်ႉဝႆႉၼၼ်ႉဢေႃႈၼႆ ယႃႇပေႁႂ်ႈမၼ်းလႆႈၵူတ်ႉၼႃႇ။ ႁဝ်းလူဝ်ႇဢဝ်သတိတြႃးႁႂ်ႈလတ်းပၼ် တေဢဝ်ဢီႈသင်လတ်းပၼ် သတိတြႃးႁႂ်ႈလတ်းပၼ် ၵမ်းၼႆႉ ၵႂႃႇထႅင်ႈတီႈၼိုင်ႈ သမ်ႉၵႂႃႇႁၼ်ပိူၼ်ႈႁဵတ်းသင်ၼႆ ၵႂႃႇႁၼ်ပိူၼ်ႈႁဵတ်း ႁွင်ႈမိူင်းဝႃႈ ၵႃႈယၢင်ႇၵေႃႈ ႁွင်ႈမိူင်းၼႆႉ ပဵၼ်တူႈမဵဝ်းၼေႃႈ ၵႂၢမ်းတႆးဝႃႈ ၵႂၢမ်းမၢၼ်ႈဝႃႈ တူႈမဵဝ်းၼႆႉ ပိူၼ်ႈႁဵတ်းမိူင်း ပိူၼ်ႈႁဵတ်းသင်ၶႃႈလႃႇၼၼ်ႉၼႆႉ ပိူၼ်ႈႁဵတ်းမိူင်းၼႆႉ မဵဝ်းလုၵ်ႈဢွၼ်ႇၼၼ်ႉၼႆႉ ၶဝ်ႁၼ်သင်ၵေႃႈ ၶဝ်ၶႂ်ႈၸွပ်ႇတူၺ်း ၶႂ်ႈထၢမ်တူၺ်းဢႃႈ ၸွင်ႇၶႂ်ႈထၢမ်။ မၢင်မဵဝ်း မၢင်မဵဝ်းၼႆႉ ဝူၼ်ႉလႆႈလုၵ်ႈဢွၼ်ႇၼႆႉ ပၢႆးဝူၼ်ႉလုၵ်ႈဢွၼ်ႇၼၼ်ႉ မၼ်းဢမ်ႇမိူၼ်ၵၼ်ၼႃႇ တင်းၵူၼ်းလူင်ဢေႃႈ။ မိူဝ်ႈၸဝ်ႈၶဝ်ၵေႃႉလဵၵ်ႉၼၼ်ႉၼႃႇ ၸဝ်ႈၶဝ်ဝူၼ်ႉဝႃႈၸိူင်ႉႁိုဝ်ၼႆ ၸဝ်ႈၶဝ် ဢလူၺ်း ၵဝ်တႄႉၶႂ်ႈၵႂႃႇလႄႇတူၺ်းတၢင်းတူၵ်းၼႆႉ သုတ်းသုတ်းလႃႈ ၼႆဝႃႈၼႃႇ။ မႂ်းတေၵႂႃႇလႄႇႁဵတ်းသင် မၼ်းထၢမ်။ တၢင်းတူၵ်းၼႆႉ လိူၼ်ဢွၼ်ႇဢၼ်မူၼ်းမူၼ်းၵေႃႈတေမီး ဢၼ်မၢင်ႇမၢင်ႇၵေႃႈတေမီးၼႆၼႃႇ တႄႉၸဝ်ႈထၢမ်ဝႆႉၼႃႇ။ မၼ်းၵေႃႈတူၵ်းဝႆႉၵွင်ဝႆႉတၢင်းပုၼ်ႉ တေၵႂႃႇၵဵပ်းဢဝ်ၼႆဝႃႈၼႃႇ။ ဢၼ်ၼႆႉပဵၼ်ၼႂ်းၸႂ်ၶဝ်ၼႆႉ ၸႂ်လုၵ်ႈဢွၼ်ႇၼႃႇ ၸႂ်ႁၢင်ႈၼေႃႈ။ မိူဝ်ႈၵူႈပွၵ်ႈၸဝ်ႈၶဝ်မီးတီႈႁိမ်းသိမ်ႇၼႆႉၼႃႇ မၼ်းမီးဝႆႉပႃ ပေႃးတၢမ်းၶမ်ႈတၢမ်းၶမ်ႈမႃး သြႃႇၸဝ်ႈလွႆႁၢင်ႈၵႆႉၵႂႃႇဢွႆႇပႃ လုၵ်ႈဢွၼ်ႇၵေႃႈသမ်ႉမႃးတူၺ်း ၽိူဝ်ႇမႃးတူၺ်းယဝ်ႉၼႆ ထိုင်ၼင်ႇၼႂ်ၼိုင်ႈ ပူႇၶဝ်သမ်ႉဢွၼ်မၼ်းမႃးၵျွင်း မၼ်းသမ်ႉမႃးၵႂႃႇတူၺ်းပႃ ဢဝ်တၢင်းၶမ်ႈမုၼ်းၼႆႉ တေၵႂႃႇဢွႆႇပႃ ၽိူဝ်ႇၵႂႃႇဢွႆႇပႃ ဢွႆႇပႃ ၵၢင်ၼႂ်ၼႆႉ ပႃသမ်ႉဢမ်ႇဢွၵ်ႇ မၼ်းၵတ်းၼႃႇ။ ႁဵတ်းသင်ပႃသမ်ႉဢမ်ႇဢွၵ်ႇလႃႇပူႇ ၼႆဝႃႈ။ ပူႇၶဝ်ဝႃႈ ၶဝ်ဢမ်ႇပႆႇလုၵ်ႉ ၼႆဝႃႈ။ ပူႇၶဝ်ဝႃႈၵေႃႈ ၶဝ်တိုၵ်ႉႁဵတ်းသင် ၶဝ်တိုၵ်ႉၼွၼ်း ၼႆဝႃႈ။ လုၵ်ႈဢွၼ်ႇၼႆႉဝူၼ်ႉၼႃႇ ဢေႈ မၼ်းမႃးၸၢင်ႈ ၼႆဝႃႈၼႃႇ။ ၶဝ်တေမီးၽႃႈၼႂ်းၼမ်ႉ ၼႆ လုၵ်ႈဢွၼ်ႇဝႃႈၼႃႇ။ ၼၼ်ႉပဵၼ်ပၢႆးဝူၼ်ႉလုၵ်ႈဢွၼ်ႇၼႃႇၼႃႇ။ လုၵ်ႈဢွၼ်ႇၼႆႉ ၶဝ်ၶႂ်ႈၸွပ်ႇတူၺ်း ၶႂ်ႈႁူႉၼၼ်ႉၼႃႇ ၸႂ်ႈႁႃႉ။ မၼ်းၵေႃႈၵႂႃႇထၢမ် မိူင်းၼႆႉ ပိူၼ်ႈဢဝ်ႁဵတ်းသင်ၶႃႈၸဝ်ႈ ၼႆ။ ပိူၼ်ႈဢဝ်ၼမ်ႉတီႈသုင်ၼႆႉ လူင်းၵႂႃႇၸူးတီႈတႅမ်ႇ ပိူၼ်ႈဢဝ်သႂ်ႇၼႃး ပိူၼ်ႈႁဵတ်းၶဝ်ႈၼႆ ပိူၼ်ႈႁဵတ်းၼႃး။ ဢေႃႈ ၼမ်ႉၼႆႉ ပိူၼ်ႈမေႃၸႂ်ႉမၼ်း ၸွင်ႇမၼ်းမီးၸႂ်ၶႃႈၼႆ မီးၼႆ။ ဢေႃႈ မီးၸႂ်ၵေႃႈ ပိူၼ်ႈတင်းမေႃၸႂ်ႉႁႂ်ႈမၼ်းလႆႈၼေႃႈ ၼႆ။ ႁဝ်းၸႂ်ႁဝ်းၼႆႉၵေႃႈ လူဝ်ႇၸႂ်ႉႁႂ်ႈမၼ်းမီးၽွၼ်းလီ ဝႃႈၼႆ။ ၸႂ်ႁဝ်းၼႆႉ တေၸႂ်ႉႁႂ်ႈမၼ်းပဵၼ်သင်ၵေႃႈ ႁႂ်ႈမီးၽွၼ်းလီ။ ႁဝ်းပဵၼ်ၵူၼ်းၼႆႉ ႁဝ်းပဵၼ်ၵူၼ်းမီးၺၢၼ်ႇၼႆႉ ႁဝ်းလူဝ်ႇၸႂ်ႉႁႂ်ႈမၼ်းမီးၽွၼ်းလီ ပုၼ်ႈတႃႇတူဝ်ၸဝ်ႈၵဝ်ႇ တႃႇတေဢွၵ်ႇမူၼ်ႉပူၼ်ႉလွတ်ႈၼၼ်ႉၼႆႉ ႁဝ်းလူဝ်ႇသင်ႇသွၼ်ၸႂ်ႁဝ်း ၸႂ်ႈႁႃႉ။ ၵႂႃႇထႅင်ႈတီႈၼိုင်ႈ ၸဝ်ႈသၢင်ႇၼႆႉ သမ်ႉၵႂႃႇႁၼ်ပိူၼ်ႈထၢၵ်ႇမႆႉ ထၢၵ်ႇမႆႉ ထၢၵ်ႇမႆႉယဝ်ႉၼႆ ပိူၼ်ႈဢဝ်မႃးလိုဝ်ႈ လိုဝ်ႈ လိုဝ်ႈယဝ်ႉ ထၢၵ်ႇ ထၢၵ်ႇႁေ ဢဝ်မႃးၵမ်ၵၼ်ၼႆ မႃးပေႃႉၸပ်းၵၼ်ၼႆ ပဵၼ်မႃးမူၼ်းမူၼ်း ပဵၼ်မႃးမၢၵ်ႇလေႃႉၼႃႇ။ ထၢမ်ပိူၼ်ႈႁဵတ်းသင်ၶႃႈၼၼ်ႉၸဝ်ႈ ပိူၼ်ႈႁဵတ်းမၢၵ်ႇလေႃႉၼႃႇ ပိူၼ်ႈႁဵတ်းမၢၵ်ႇၼိမ်းလေႃႉၼႃႇ ပိူၼ်ႈဢဝ်သင်ႁဵတ်း ဢဝ်မႆႉႁဵတ်း ပိူၼ်ႈႁဵတ်းတႃႇသင်ၼႆ ထၢမ်ၸီႉၼႃႇ ၸဝ်ႈသၢင်ႇမၼ်းပႃးၼႆၵေႃႈၼႃႇ ပိူၼ်ႈႁဵတ်းႁႂ်ႈမၼ်းၵိင်ႇ ပိူၼ်ႈတေဢဝ်ဝူဝ်းလၢၵ်ႈၵႂႃႇ မၼ်းၵိင်ႇၵႂႃႇလႆႈငၢႆႈၼၼ်ႉ ၽႂ်းၽႂ်းၽၢႆၽၢႆၼၼ်ႉ။ ဢေႃႈ မႆႉဢၼ်ဝႃႈၼၼ်ႉ မၢၵ်ႇၼိမ်းလေႃႉဢၼ်ဝႃႈၼၼ်ႉ ၸွင်ႇမၼ်းမီးၸႂ်ၶႃႈၼႆ ထၢမ်ဝႃႈ မီး။ ဢေႃႈ ဢၼ်မီးၸႂ်ၼၼ်ႉ ပိူၼ်ႈတင်းမေႃၸႂ်ႉႁႂ်ႈမၼ်းမီးၽွၼ်းလီလူင်ၼႆ တူဝ်ႁဝ်းၸႂ်ႁဝ်းၼႆႉၵေႃႈ ႁဝ်းလူဝ်ႇၸႂ်ႉႁႂ်ႈမၼ်းပဵၼ်ၽွၼ်းလီၵႂႃႇၼႆ။ မၼ်းၸဝ်ႈၵေႃႈ ဢေႃႈ ၸဝ်ႈ မိူဝ်ႈၼႆႉ ၶႃႈတပည့်ႁဝ်း သိုပ်ႇၵႂႃႇတုင်းသွမ်းဢဝ် ၶႃႈတေၵႂႃႇမႄးလတ်းၸႂ်ၶႃႈ ဝႃႈ မၼ်းၸဝ်ႈဝႃႈ။ မၼ်းတေၵႂႃႇႁဵတ်းသင်ၵေႃႈ ၶႃႈတေမႄးလတ်းၸႂ်ၶႃႈ ယွၼ်းၶႂၢင်ႉၸဝ်ႈသႃႇရိပုတ်ႉတရႃႇ ဢဝ်မႃးသေႃးပၼ်ၶႃႈတပည့်လႄႈ သွမ်းၵေႃႈ ၶႃႈဢမ်ႇတုင်းဢဝ် ပေႃးၸဝ်ႈတုင်းလႆႈမႃးၼႆၵေႃႈ တုင်းမႃးပၼ်ၶႃႈပႄႉႁေ ဝႃႈၸိူင်ႉၼႆၼႆၼေႃႈ။ ၸဝ်ႈသၢင်ႇၼႆႉၵေႃႈ ၵႂႃႇပွၵ်ႈမိူဝ်းၵႂႃႇ ၸဝ်ႈသႃႇရိပုတ်ႉတရႃႇ ဝႃႈပိူၼ်ႈၼႆႉၵေႃႈ ႁဵတ်းၵၢၼ်တြႃးၼႆ မၼ်းၸဝ်ႈၵေႃႈ ယႃႇပေၵႂႃႇၼႆ ၸွင်ႇမၼ်းၸဝ်ႈဝႃႈ ဝႃႈ ပုၵ်ႉၵူဝ်ႇလီၼႆတႄႉ ပေႃးပိူၼ်ႈၼႆႉၵေႃႈ ႁဵတ်းၵၢၼ်တြႃးၼႆတႄႉ သြႃႇသမႃးၼႆႉၵေႃႈ ၵႃႈလႆႈပူတ်းဝၢင်းၶႂၢင်းပၼ်ဢဝ် ၸဝ်ႈတေၵႂႃႇႁဵတ်းတြႃးတႄႉ ၶႃႈတေပႆဢမ်ႇႁၢမ်ႈ ပႆႁၢင်ႈသွမ်းၼႆ ၶႃႈတေတုင်းမႃးပၼ်ၵႂႃႇ ၸဝ်ႈသႃႇရိပုတ်ႉတရႃႇၵေႃႈ ဝႃႈၸိူင်ႉၼႆၼႃႇ။ ၵူၼ်းလီဢၼ်ဝႃႈၼၼ်ႉတႄႉ ပိူၼ်ႈဢမ်ႇႁၢမ်ႈၵၼ် တႃႇတေၵႂႃႇႁဵတ်းၵၢၼ်တြႃးၼၼ်ႉ ဢၼ်လီၼၼ်ႉတႄႉၵေႃႈ ဢမ်ႇၸၢင်ႈဝႃႈ ၶႂ်ႈႁၢမ်ႈပိူၼ်ႈၵေႃႈ တေၸၢင်ႈႁၢမ်ႈဢၼ်ၼၼ်ႉၼေႃႈ။ ၵေႃႈမႄႈ ႁဵတ်းၼၼ် မၼ်းၸဝ်ႈၵေႃႈ ၶတ်းၸႂ်ယႃႉၵၢၼ်တြႃးမၼ်းၼႆႉ ထိင်းၸႂ်မၼ်းၼႃႇၼႆႉၼေႃႈ။ ၸႂ်မၼ်းဢၼ်တဵၼ်ႈတွၵ်ႇၸဝ်ႈၶွင် ၸိူဝ်းၼၼ်ႉၵေႃႈ ဢမ်ႇပၼ်တဵၼ်ႈၼႆႉ ထိင်းၸႂ်မၼ်း။ မၼ်းၵေႃႈ ယၢမ်ႈပဵၼ်ၵူၼ်းၶၼ်ႇတီႇယႂ်ႇ မေႃပႂ်ႉၶၢဝ်းယၢမ်းဢႃႉၼေႃႈ၊ မေႃပႂ်ႉၶိင်ႇၶၢဝ်းယၢမ်း ဢၼ်လီမၼ်းၼၼ်ႉ ပႂ်ႉဢဝ်ႁႂ်ႈမၼ်းသမ်ႉပေႃးလႆႈၼႆႉ။ မၼ်းၸဝ်ႈၵေႃႈ ၶတ်းၸႂ်ၵၢၼ်တြႃး ၵၢင်ဝၼ်းတဵင်ႈယဝ်ႉၼႆၵေႃႈ မၼ်းၸဝ်ႈဝႃႈ ၵဝ်တေဢိုပ်းသွမ်း လႆႈၵိၼ်သင်ယဝ်ႉၼႆ ၸွင်ႇမၼ်းၸဝ်ႈဝႃႈ ဢေႃႈ လူဝ်ႇႁဵတ်းတြႃး လူဝ်ႇၵိၼ်တြႃးၼႆ ၶတ်းၸႂ်ၼႆ။ မၼ်းၸဝ်ႈၵေႃႈ ယၢမ်ႈယဵၼ်မႃး ၸၢတ်ႈၵွၼ်ႇဝၼ်းလင် မိူဝ်ႈမၼ်းပဵၼ်ၵူၼ်းၽၢၼ်ဢွၼ်ႇၸၢတ်ႈၼိုင်ႈ ၵူၼ်းဝၢၼ်ႈၼွင်ႈၸၢတ်ႈၼိုင်ႈၼၼ်ႉၼႆႉ ၸင်ႇမီးၼႂ်းမိူင်းၼၼ်ႉ သထေးၵၼ်ႇထႃႉၼႆႉ သထေးၼၼ်ႉ ဢူႈမႄႈမၼ်းတၢႆႁေ ၽိူဝ်ႇမၼ်းမႃးပဵၼ်သထေးယဝ်ႉၼႆ ပိူၼ်ႈမႃးၽုၺ်ႇၼႆ ယွင်ငိုၼ်းယွင်ၶမ်းၶဝ် မႃးၽုၺ်ႇ ၵၼ်ႇထႃႉဢိူဝ်ႈ ဝႃႈ။ ၼႆႉပဵၼ်ၶူဝ်းဢူႈသူၼႆႉ ၽုၺ်ႇၼႆႉ မၼ်းယွင်ၼႆႉ သမ်ႉမူတ်းတဵမ် ငိုၼ်းၶမ်း ၵႅဝ်ႈသႅင်ငိုၼ်းၶမ်း ၼႆႉပဵၼ်ၶွင်ပူႇသူ ၼႆႉပဵၼ်ၶွင်ၸိူဝ်ႉၶိူဝ်းသူ ၸဵတ်းသိုပ်ႇ ၼႆဝႃႈၼႆ။ ၸိူဝ်ႉၶိူဝ်းလၢႆသိုပ်ႇ ပဵၼ်ထႅင်ႈလၢႆလၢႆ ၸွင်ႇတေမေႃဢၢၼ်ႇ ဝႃႈတူၺ်းလႄႈ ပေႃႈ ပူႇ မွၼ်ႇ မႅၼ်ႈ မိုၼ်ႉ ၸိုၼ်ႉ သိုၼ်း ၸွင်ႇမီးၸဵတ်းသိုပ်ႇ။ ပေႃႈ ပူႇ မွၼ်ႇ မႅၼ်ႈ မိုၼ်ႉ ၸိုၼ်ႉ သိုၼ်း။ ၼႆႉပဵၼ်ၵႂၢမ်းတႆးႁဝ်းၼႆႉၼႃႇ။ ၸဵတ်းသိုပ်ႇၼႆႉ ဢၼ်မၢၼ်ႈၶဝ်ဝႃႈ ၽႃႉၽူႈ ပေႇ ပီႇ ပဵၼ် ပွင်ႇ ပေႃး ဢၼ်ၼၼ်ႉၼႃႇ။ ပေႃႈ ပူႇ မွၼ်ႇ မႅၼ်ႈ မိုၼ်ႉ ၸိုၼ်ႉ သိုၼ်း ၼႆႉ ၼႆႉပဵၼ်ၶွင် ပေႃႈ ပူႇ မွၼ်ႇ မႅၼ်ႈ မိုၼ်ႉ ၸိုၼ်ႉ သိုၼ်း သူၼႆႉ။ မၼ်းၵေႃႈဝႃႈ ဢေႃႈ သထေး ၵၼ်ႇထၼႆႉ မၼ်းၵေႃႈၸင်ႇဝႃႈ ဢေႃႈ ပေႃႈ ပူႇ မွၼ်ႇ မႅၼ်ႈ မိုၼ်ႉ ၸိုၼ်ႉ သိုၼ်း ႁဝ်းၼႆႉ ၶဝ်ဢမ်ႇဢဝ်ၵႂႃႇ ၶူဝ်းၶဝ်ၼႆႉ ၼႆဝႃႈ။ ၼမ်ပေႃးပဵၼ်တၢၼ်ႇၼႆႉ ၶဝ်ဢမ်ႇပႃးၵႂႃႇႁႃႉ၊ ၶဝ်တၢႆ ၶဝ်ဢမ်ႇပႃးၵႂႃႇႁႃႉ၊ ၸွင်ႇပႃးၵႂႃႇ၊ ပႃးၵႂႃႇ။ ၼမ်တၢၼ်ႇလႂ်ၵေႃႈယဝ်ႉ ပေႃးတၢႆၼႆ ၸွင်ႇပႃးၵႂႃႇ၊ ၶိုဝ်းၵႂႃႇပႃးၼႆဝႃႈ။ ၵူၺ်းမီးၵုသူဝ်ႇ ဢၵုသူဝ်ႇၵူၺ်း ဢၼ်ပႃးၵႂႃႇၼၼ်ႉ။ သထေးၵၼ်ႇထၼႆႉ မၼ်းၵေႃႈဝႃႈ ၵဝ်တႄႉ ပေႃးၵဝ်တၢႆၼႆ ၶူဝ်းၸိူဝ်းၼႆႉ ပေႃႈပူႇမွၼ်ႇမႅၼ်ႈမိုၼ်ႉႁဝ်းၶဝ်ၸိူဝ်းၼႆႉ ၶဝ်ဢမ်ႇႁူႉလွင်ႈမၼ်းလူင်၊ ၵဝ်တႄႉ ၵဝ်တေပႃးၵႂႃႇမူတ်းမူတ်း။ ဢၼ်ပႃးၵႂႃႇမူတ်းမူတ်း ဢၼ်ပိူၼ်ႈတႄႉ ပိူၼ်ႈတေပႃးၵႂႃႇ မိူၼ်ၸိူင်ႉၸဝ်ႈသုမေႇထႃႇၶဝ်ၸိူဝ်းၼႆႉတႄႉ ပိူၼ်ႈလူႇယႂ်ႇတၢၼ်းလူင် ၸုၼ်ႉလူႇပႅတ်ႈမူတ်းမူတ်း။ သထေးၵၼ်ႇထၼႆႉ သမ်ႉၸိုဝ်ႈၸိူင်ႉၼၼ် မၼ်းသမ်ႉဢဝ်ၵိၼ်ဢဝ်ယႅမ်ႉပႅတ်ႈဝႃႈ။ ၵႃႈသင်ပိူၼ်ႈႁဵတ်းႁိူၼ်း ၵႃႈသင်ပိူၼ်ႈႁဵတ်းတီႈဢၢပ်ႇၼမ်ႉ ၵႃႈသင်ပိူၼ်ႈႁဵတ်းၽၵ်းတူ ၵႃႈသင်ပိူၼ်ႈႁဵတ်းၵွၵ်းငိုၼ်းၵွၵ်းၶမ်းၼႆႉ ၼိုင်ႈမဵဝ်း 100,000 100,000 100,000 ၵႃႈမၼ်းႁႂ်ႈတၢၼ်ႇၼၼ်ႉ ႁႂ်ႈၶႅမ်ႉၶႅမ်ႉ။ ႁဵတ်းၼၼ်မႃးၵိၼ်ၶဝ်ႈ ဝၼ်းလႂ်ဝၼ်းလႂ်ၵေႃႈ ၶဝ်ႈမၼ်းၼၼ်ႉ ႁႂ်ႈပဵၼ် 1 တၢၼ်ႇ 100,000 ဝႃႈၼႆ။ 1 တၢၼ်ႇၵႃႈႁိုဝ်ၵေႃႈ ပေႃးမၼ်းၵိၼ်ၶဝ်ႈၵေႃႈ သမ်ႉႁွင်ႉၵူၼ်းမိူင်းၼႆႉ မႃးတူၺ်းလႄႈ ၵဝ်သထေးတေၵိၼ်ၶဝ်ႈဢဝ်ၼႆ သေႃႇမွင်းၼႆ ပိူၼ်ႈဢွၼ်ၵၼ်ၵႂႃႇတူၺ်းဝႃႈ။ ဢေႃႈ ၵႂႃႇတူၺ်းဢဝ်ၼႆ ၵမ်းၼႆႉ ၸင်ႇမီး ဢၢႆႈၵူၼ်းၽႃႇၼွၼ်ႇၵွင်ႈ ဢၼ်ပဵၼ်ၼေႃႇလွင်းသုၶသႃႇမၼေႇၼႆႉ မၼ်းၵေႃႈသမ်ႉလုၵ်ႉဝၢၼ်ႈၼွၵ်ႈၵွၼ်ႇ တီႈပိူၼ်ႈၼႆႉမႃးၽႅဝ်ၼႂ်းဝဵင်းၼႆႉ တႆးၵေႃႉသမ်ႉဝႃႈ မိူဝ်ႈၼႆႉ ပဵၼ်ဝၼ်းလိူၼ်မူၼ်းၼႆႉမႃး သထေးၵၼ်ႇထ မၼ်းတေၵိၼ်ၶဝ်ႈၼႆႉ ၵိုင်ႇတၢၼ်ႇ 100,000 ဝႃႈမႃးႁူႉၼႆဝႃႈ။ ဢလူဝ်း ဝႃႈၼၼ်ၼႃႇ ဢၼ်ႁဝ်းၼႆႉ ၼိုင်ႈပႅၵ်ႉၵွၼ်ႇၵူၺ်းၼႃႇ မၼ်းသမ်ႉဝႃႈ 100,000 ၼႆ ဢလူဝ်း မၼ်းတေပဵၼ်ႁိုဝ်ဝႆႉၼေႃႈၼႆ မၼ်းၶႂ်ႈၵႂႃႇတူၺ်းဢႃႈၼႆ ၶႂ်ႈၵႂႃႇတူၺ်း မိူဝ်ႈၼႆႉႁႃးၵႂႃႇ ၶႃတႆးၵေႃႉၵၼ် ၸူဝ်းၵၼ်ႁႂ်ႈၵႂႃႇၵၼ်ၼၢင်းတူၺ်း။ သထေးၼၼ်ႉ ဢဝ်မႄႈၸၢင်ႈၵႃႉဢွၼ်ႇ သင်ဝၼ်းမႃးၵႃႈ ႁႆႈၵွင်ႁႆႈမွင်း ပိုင်တွင်မွင်းၸႅင်ႈႁေ ၼင်ႈၼိူဝ်တၢင်ႇၼင်ႈမၼ်းၵေႃႈ ၵိုင်ႇတၢၼ်ႇ 100,000၊ ဝၢၼ်ႇမၼ်းၵေႃႈ 100,000၊ ၶဝ်ႈမၼ်းၵေႃႈ 100,000၊ ၽၵ်းမၼ်းၵေႃႈ 100,000 ဝႃႈၼႆၼႃႇ။ ၼိုင်ႈမဵဝ်းၵႃႈမၼ်းၼႆႉ 100,000 ၼႆႉ ၶႅမ်ႉၶႅမ်ႉလႅပ်ႈလႅပ်ႈလီလီငၢမ်းငၢမ်း မႃးၵိၼ်ၼႄပိူၼ်ႈ ဝႃႈၼႆၼႃႇ။ ဝႃႈၵိၼ်ၼႆၼႃႇၼႆ ဢၼ်ပဵၼ်ဢၢႆႈၵူၼ်းၽၢၼ်ၼႆႉ တူၺ်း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  ၵမ်းၵမ်း ဢိုၼ်ၼမ်ႉလၢႆး ဢွၼ်ႇလွတ်ႈလွတ်ႈ ၼႆၼႃႇ။ တူၺ်းတူၺ်း ဢလူဝ်း တွင်းၵေႃႈႁွင်ႉဝႃႈ ဢူဝ်ႈလူဝ်ႈလူဝ်ႈ ဢူဝ်ႈလူဝ်ႈလူဝ်ႈ မႄႈႁတ်းသၢႆမၼ်းၵေႃႈ တိုၵ်ႉမေႃးလႆႈလႄႈၵႂႃႇ။ ဢလူဝ်း ၵဝ်ၼႆႉ တွင်းမႆႈၼႃႇ ပေႃးတၼ်းယေႃးၵီႇ ၵျွင်းထမ်ႇမယုင်ႇႁဝ်းၼႆၼေႃႈ။ ဢလူဝ်း ၸၢင်ႈႁဵတ်းႁိုဝ်ၼႆ ၸႂ်မၼ်းၼႆႉ ၶႂ်ႈၵိၼ်ၼႃႇ ၶဝ်ႈၽၵ်းမႅၼ်ႈၼႃႇ ဢပႃႇၼႃႇ ပေႃးလႆႈၵိၼ်ႁႂ်ႈတၢင်ႇၵေႃႈ တၢႆပျေႃႇယဝ်ႉ မၼ်းၼႂ်းၸႂ်မၼ်းဝႃႈၼႆၼႃႇ။ မၼ်းၵေႃႈမႆႈတႄႉၵေႃႈ ဢၢႆ ၵဝ်ၶႂ်ႈၵိၼ်ၼႃႇၼႆ ပေႃးၵဝ်ဢမ်ႇလႆႈၵိၼ်ၼႆ ၵဝ်တေတၢႆယဝ်ႉၼႆ။ မၼ်းၸႂ်ႈမဵဝ်းပိူၼ်ႈဢၢႆ ႁဝ်းပဵၼ်ၵူၼ်းၽၢၼ် ၶႂ်ႈၵိၼ်ၶဝ်ႈသထေးၼႆ မၼ်းၵေႃႈလႆႈၼႃႇၼႆ။ ဢလူဝ်း ၵဝ်ၶႂ်ႈၵိၼ်ၼႃႇလႃႈ မၼ်းမီးဢၼ်လႂ်ၼႆၼႃႇ။ မီးဢၼ်လႂ် ၸႂ်တႆးၵေႃႉလၢတ်ႈ မၼ်းၵေႃႈ ဢမ်ႇၸၢင်ႈႁဵတ်းႁိုဝ်။ တႆးၵေႃႉၵေႃႈလၢတ်ႈ ပေႃႈလဵင်ႉသထေး ဢၢႆႈၼႆႉ ၶႂ်ႈယွၼ်းၵိၼ်ၶဝ်ႈၸဝ်ႈဢိတ်း ဝႃႈၼႆ မႃးလႆႈၼႆၵေႃႈ ပိူၼ်ႈဢမ်ႇပၼ် ဝႃႈၼႆၼႃႇ။ ဢလူဝ်း ပၼ်ၵိၼ်ၼႆဢိတ်းၼႃႇ ပေႃးဢမ်ႇပၼ်ၵိၼ်ၼႆ ၶႃႈတေတၢႆဢဝ်ၼႆ။ ပေႃးပၼ်ၵိၼ်ၼႆ ၸႂ်ႉၶႃႈႁဵတ်းၵေႃႈ ၶႃႈတေႁဵတ်း ပေႃးၶႃႈလႆႈၵိၼ် မိူဝ်ႈၼႆႉတၢင်ႇလႄႈၼႆ။ သထေးၵေႃႈဝႃႈ ဢၢႆႈ မႂ်းဝႃႈတႄႉႁႃႉ ၶႂ်ႈၵိၼ်တႄႉႁႃႉ ၶႂ်ႈၵိၼ်ဢေႃႈ။ ပေႃးမႂ်းၶႂ်ႈၵိၼ်ၼႆၵေႃႈ မႂ်းမႃးႁဵတ်းၶႃႈၵဝ် 3 ပီၼႆ။ တေလႆႈႁဵတ်းၶႃႈႁိူၼ်းလၢႆပီ 3 ပီ။ ပေႃးမႂ်းႁဵတ်း 3 ပီၼႆ ၵဝ်တေလဵင်ႉမႂ်းၵႂႃႇ။ ႁဵတ်းလႆႈၵႂႃႇ ၼႆၼႃႇ။ မႃးၶၢမ်ႇႁဵတ်း ၸဵမ်ၸဝ်ႉၸဵမ်ၶမ်ႈၸဵမ်ၼႂ် ႁဵတ်းပၼ်ဝေႇယႃႇဝိတ်ႉၸႃႇၵႃႈႁိူၼ်းၼၼ်ႉ လူဝ်ႇၸႂ်ႉသင်ၵေႃႈ မၼ်းႁဵတ်းပၼ်ၶႅမ်ႉၶႅမ်ႉလႅပ်ႈလႅပ်ႈ 3 ပီၼႆႉ ဢမ်ႇပၼ်ယုပ်ႈယွမ်းသေဝၼ်းဝႃႈ။ ႁဵတ်းၼၼ် ထိုင်ၼင်ႇတဵမ်မႃး 3 ပီယဝ်ႉၼႆၵေႃႈ ပိူၼ်ႈၵေႃႈ ဢွၼ်ၵၼ်မႃးဝႃႈ မၼ်းၼႆႉ တဵမ် 3 ပီယဝ်ႉဝႃႈၼႆ။ တႄႇဝႃႈ မၼ်းယဵၼ်မႃးၼႆႉ လၢႆပီ လႆႈပႂ်ႉၸႂ်ယႂ်ႇၸႂ်ယၢဝ်းဢႃႈ။ ဢၼ်ၼႆႉ ႁွင်ႉဝႃႈ ဢတ်ႉတသမႃႇပတိ ၸႃႉ ပေႃးၶၢဝ်းမၼ်းပႆႇထိုင် ၵႂႃႇယွၼ်းၵိၼ် ၸွင်ႇမၼ်းတေလႆႈ ၵႃႈတေလႆႈပႂ်ႉဝႆႉ ၶၢဝ်းမၼ်းထိုင် ပေႃး 3 ပီတဵမ်ယဝ်ႉၼႆ သထေးၵေႃႈဝႃႈ ဢိူဝ်ႈ မိူဝ်ႈၼႆႉ 3 ပီတဵမ်ဢႃႈ မႂ်းၵေႃႈၶတ်းၸႂ် ၵၢၼ်ၵေႃႈတဵမ်ထူၼ်ႈတႄႉ ၵဝ်တေပၼ်မႂ်းၶူဝ်းၶွင်ဢုတ်ႉၸႃႇၵဝ်ၸိူဝ်းၼႆႉ ပၼ်မႂ်းယႃႇထူးသထေး လိူဝ်သေၼၢႆးလူင်ၵဝ်ၼႆႉၼႃႇ ၼႆဝႃႈၼႆၼႃႇ။ လိူဝ်သေၼၢႆးလူင်မၼ်းပဵၼ်ၵႃႈၸိူဝ်းၼၼ်ႉ ပၼ်မူတ်းဝႃႈၼႆၼႃႇ။ ပုၼ်ႈတႃႇ 1 ဝၼ်းၼႆႉ ၼႆၼႃႇ။ လဵဝ်ၼႆႉ ၶဝ်ၵေႃႈမႃးႁႅၼ်းပၼ်မၼ်း ၸိူင်ႉၼင်ႇ ပေႃႈလဵင်ႉသထေး ဢၢပ်ႇပၼ်ၼမ်ႉၼမ် သၢမ်မၼ်းၵေႃႈ 100,000 ယဝ်ႉၵေႃႈ မၼ်းၵေႃႈတေမႃးၵိၼ်ၼေႃႈ ၼႆ မၼ်းၼင်ႈၼိူဝ်ၵူႇၶမ်းၼႆႉ 100,000 ၼၼ်ႉ ၸိူင်ႉသဵင်ၽုင်ၼၢင်းၼႆႉ မႃးႁႆႇၵွင်ႈႁႆႇမွင်းၵႃႈ မၼ်းဢၢင်ႈမႃးၵိၼ်လီလီ ဢၢင်ႈယိပ်းၵမ်းၶဝ်ႈသႂ်ႇသူပ်းမၼ်းၼေႃႈ။ ပႂ်ႉမႃးလၢႆပီ 3 ပီ မိူဝ်ႈၼႆႉတႄႉ ႁၢမ်းၶႅမ်ႉၶႅမ်ႉၵႂႃႇၼႆ တႅပ်းတတ်းၸႂ်မၼ်းဢၢင်ႈၵိၼ်ၼႆ။ ၽွင်းၼၼ်ႉ ၸဝ်ႈပိတ်ႉၸေႇၵပုတ်ႉထႃႇ သမ်ႉပေႃႇလူင်းမႃး မႃးတုင်းသွမ်း မၼ်းၵေႃႈဝႃႈ ဢေႃႈ ၸဝ်ႈပိတ်ႉၸေႇၵပုတ်ႉထႃႇမႃး ယေႃးၶိင်းၶႃႈ ယေႃးၶိင်းၶဝ်ႈမႃးၼႆၶႃႈ မႃးၼင်ႈၼိူဝ်တီႈၼင်ႈၶႅမ်ႉၶႅမ်ႉၼႆၶႃႈ။ မၼ်းဝူၼ်ႉၼႂ်းၸႂ်မၼ်းၼႃႇ ၵဝ်ၼႆႉ ၸၢတ်ႈၵွၼ်ႇၵေႃႈ ဢမ်ႇလႆႈလူႇလႄႈ တႃႇတေလႆႈၵိၼ်ၶဝ်ႈဢွၼ်ႇၸိူင်ႉၼႆ ၼိုင်ႈတႃႇ ၶႅမ်ႉၶဝ်ႈလီၽၵ်းဝၢၼ်ၸိူင်ႉၼႆ ၼိုင်ႈတႃႇၼႆႉ လႆႈပႂ်ႉမႃးၶၢဝ်းယၢမ်း 3 ပီယူႇၼႆၼေႃႈ။ ၵွပ်ႈပိူဝ်ႈၵဝ်ဢမ်ႇလူႇလႄႈ ဢမ်ႇမီးၼႆႉ ဢမ်ႇလူႇ ပဵၼ်ႁိုဝ်ပဵၼ် ပွၵ်ႈၼႆႉတႄႉ ၵဝ်တေလူႇယဝ်ႉ။ မၼ်းၵေႃႈဢဝ် မႃးလူႇပၼ်ၸဝ်ႈပိတ်ႉၸေႇၵပုတ်ႉထႃႇ လွင်းၵႂႃႇၶိုင်ႈၼိုင်ႈယဝ်ႉၼႆ ၸဝ်ႈပိတ်ႉၸေႇၵပုတ်ႉထႃႇ ဢဝ်မိုဝ်းမၼ်းၸဝ်ႈႁႄႉ လႆႈၵွၼ်ႇလႄႈ တၵႃႇဢိူၺ်း ဝႆႉတႃႇတၵႃႇၵိၼ်ၽွင်ႈ။ ဢမ်ႇၵိၼ်ဢဝ်ၶႃႈ၊ ၶႃႈလႆႈလူႇၸၢတ်ႈၼႆႉ လူႇပႅတ်ႈသဵင်ႈသဵင်ႈဢႃႈ ဢမ်ႇၵိၼ်ဢဝ်။ ပေႃးဝႃႈလႆႈလူႇၼႆၵေႃႈ ၸၢတ်ႈတေမႃး ၶႃႈၶႃႈၵေႃႈ လႆႈၵိၼ်လိူင်ႇလူႇလိူင်ႇ ႁႂ်ႈလႆႈႁူႉဢၼ်တြႃးၸိူင်ႉၼင်ႇၸဝ်ႈႁူႉၼႆၶႃႈ ၼႆ ယွၼ်းသူးၸိူင်ႉၼၼ်ၼႆ။ ၸႂ်ႈမႆႈ ၵေႃႈလူႇဝႃႈ ၸဝ်ႈပိတ်ႉၸေႇၵပုတ်ႉထႃႇၵေႃႈ မီးၼႆ ဢဝ်မိူဝ်းလဵင်ႉ ပိတ်ႉၸေႇၵပုတ်ႉထႃႇတၢင်ႇၸဝ်ႈ မၼ်းၵေႃႈၸူမ်းၼႆ။ ၵူၼ်းမိူင်းၸိူဝ်းမႃးတူၺ်းမၼ်းၼၼ်ႉၵေႃႈ သမ်ႉၶႅၼ်းၵိုၼ်းဝႃႈၼႆၼႃႇ။ ဢူဝ်း မိူဝ်ႈၼႆႉ ဢၢႆႈၵူၼ်းၽၢၼ်ႁဵတ်းၵၢၼ် 3 ပီ တေၵိၼ်ၶဝ်ႈလီၽၵ်းဝၢၼ်ဝႃႈဢိူဝ်ႈ ၼႆ ၽႂ်ၵေႃႈၵႂႃႇတူၺ်းဝႃႈၼႆၼႃႇ။ ဝႃႈႁဵတ်းၼၼ်ၼႃႇ မၼ်းသမ်ႉၵိၼ်ၼႆ ဢဝ်လူႇပၼ်ၸဝ်ႈပိတ်ႉၸေႇၵပုတ်ႉထႃႇ ပိူၼ်ႈၵေႃႈဢၢမ်းမၼ်းၼႃႇ ဢလူဝ်း မိူဝ်ႈၼႆႉပဵၼ်လႆႈတႄႉၼႆ ဢွၼ်ၵၼ်ႁွင်ႉပၼ်တူပ်းမိုဝ်းပၼ်မၼ်းဝႃႈ။ ၵမ်းၼႆႉ ၶိင်းသထေးလူင်ၼၼ်ႉသမ်ႉဝႃႈ ႁႃး ဢၢႆႈၵူၼ်းၽၢၼ်ၵိၼ်ၶဝ်ႈၼႃႇ ပိူၼ်ႈပဵၼ်တူပ်းမိုဝ်းပၼ်မၼ်းႁႅင်းၼႃႇ မၼ်းမေႃၵိၼ်ၼႆ ပိူၼ်ႈၶူဝ်မၼ်းယူႇ ဝႃႈၸိူင်ႉၼႆဝႃႈၼၼ်ၼႃႇ။ ၵဝ်ၵႂႃႇတူၺ်းပၼ်လူးၼႆ ပိူၼ်ႈၼႃႇ ပေႃႈလဵင်ႉသထေးၵၼ်ႇထလူင်ၼႆႉ မႃးတူၺ်းႁဵတ်းသင် သူပေႃးဢူၼ်ပေႃးမေႃၼႆ။ ဢေႃႈ ဢၢႆႈၼႆႉ မၼ်းႁဵတ်းလႆႈတႄႉဢေႃႈ မၼ်းပွင်ပဵၼ်လႆႈတႄႉ ၸႂ်လေႃးၽမၼ်း ဢၼ်မီးဝႆႉၼိူဝ်ၶဝ်ႈမၼ်းၼၼ်ႉၵေႃႈ မၼ်းမီးၵိၼ်မၢင်ၶၢမ်ႇႁဵတ်း 3 ပီလႄႈ တႃႇတေမႃးၵိၼ်ၼၼ်ႉ သိုဝ်ႉၵိၼ်ၼႆ ဢဝ်လူႇပၼ်ၸဝ်ႈပိတ်ႉၸေႇၵပုတ်ႉထႃႇၵႂႃႇ ႁဝ်းႁူမ်ၸူမ်းၸွမ်းမၼ်းဢေႃႈၼႆ။ သထေးလူင်ၵေႃႈမႃးႁၼ် ဢေႃႈ ၵဝ်ၼႆႉ မီးယူႇၵေႃႈ ၵဝ်လႆႈဢမ်ႇၶုၵ်းၸႂ်လႆႈလူႇသေပွၵ်ႈ မိူဝ်ႈၼႆႉ တေလႆႈမႃးၵိၼ်ၼိုင်ႈပွၵ်ႈဝႆႉ မႃးသမ်ႉမေႃလူႇၼႆ ဢေႃႈ ၵျႃႉတႄႉ သႃႇထု။ ပေႃးၼႆ ၵုသူဝ်ႇမိူဝ်ႈၼႆႉ ၽႄပၼ်ၵဝ်ၽွင်ႈၼႆ ပၼ်ဢဝ်ပေႃႈလဵင်ႉသထေးၼႆ ႁပ်ႉဢဝ်ၵုသူဝ်ႇဢေႃႈ။ မိူဝ်ႈၼႆႉ လီယွင်ႈယေႃးၼႃႇၼႆ ၸင်ႇဝႃႈ သထေးၵေႃႈ ဢၢမ်းၼမ်ႉၸႂ်မၼ်း မၼ်းၵေႃႈႁဵတ်းၵၢၼ်ၵေႃႈလီ တႃႇယေႃးသိၼ်ၵေႃႈ မီးၼိူဝ်မၼ်းမႃး လဵဝ် ပေႃးၼႆ မႂ်းယူႇၸွမ်းၵဝ်လႄႈ သထေးၵဝ်ၼႆႉ ႁဝ်းမီးၼမ်ၼႆႉ ၵဝ်ၽႄပၼ်မႂ်းၶိုင်ႈၼိုင်ႈ ဝႃႈၼႆ ၽႄပၼ်ၵႃႈႁိုဝ်ၵေႃႈ ၼႆႉ ၸင်ႇဝႃႈ မၼ်းၵေႃႈလႆႈႁဵတ်းမႃးၵၢၼ်လီၼႃႇ လႆႈၸီးၸိမ်ႇၶိုင်ႈၼိုင်ႈ ၵမ်းလိုၼ်းမႃး ၽႅဝ်မိူဝ်းၽႅဝ်မိူင်းၽီ လူင်းမႃးတီႈသၼ်ႇထေႇ မႃးပဵၼ်သုၶသႃႇမၼေႇၼႆႉ ၸင်ႇဝႃႈ 7 ၶူပ်ႇၼႆႉ မႃးၼင်ႈၵၢၼ်တြႃးမၼ်းယၵ်ႉယၵ်ႉ ဢေႃႈ ၵၢင်ဝၼ်းတဵင်ႈ ဢမ်ႇပႆႇလႆႈၵိၼ်ၶဝ်ႈၼႆၵေႃႈ မၼ်းၸဝ်ႈၸမ်တိတ်းၼင်ႈၼင်ႈၼင်ႈဢေႃႈ မၼ်းၸဝ်ႈလႆႈၵႂႃႇသၢမ်မၵ်ႉသၢမ်ၽူဝ်ႇ ယူႇၼႂ်းၵျွင်းဢွၼ်ႇမၼ်းၸဝ်ႈၼၼ်ႉ ၶတ်းၸႂ်ႁင်းၵူၺ်းမၼ်း။ ၸဝ်ႈသႃႇရိပုတ်ႉတရႃႇၵေႃႈ ၵႂႃႇတုင်းသွမ်းဢေႃႈ လႆႈမႃး မႃးလဵင်ႉ ဢၢင်ႈမႃးၵၢပ်ႈမၼ်းၸဝ်ႈၼႆႉ ၽြႃးပဵၼ်ၸဝ်ႈသမ်ႉႁူႉဝႃႈ ဢေႃႈ ပေႃးၵႂႃႇၼႆလႄႈ ၸဝ်ႈသႃႇရိပုတ်ႉတရႃႇ ၵႂႃႇတွႆႇၽၵ်းတူၼႆ တြႃးမၼ်းတေလူႉဢႃႈ ၵၢၼ်တြႃးမၼ်းတေပဵၼ်သင် ၵၢၼ်တြႃးမၼ်းတေလူႉဢဝ်ၼႆ ၵဝ်ၽြႃးပဵၼ်ၸဝ်ႈ တေၵႂႃႇႁၢမ်ႈၵွၼ်ႇၼႆ။ ၽြႃးပဵၼ်ၸဝ်ႈ ၽႅဝ်မႃးၸုၵ်းႁိမ်းၽၵ်းတူၸဝ်ႈသၢင်ႇဢွၼ်ႇၼၼ်ႉ ၶုၼ်ၽီၶဝ်ၵေႃႈ မႃးပႂ်ႉဝႆႉ။ ပေႃးႁဵတ်းၼၼ်ၵေႃႈ ၸဝ်ႈသႃႇရိပုတ်ႉတရႃႇ ဢၢင်ႈၵႂႃႇတွႆႇၽၵ်းတူၼႆႉ ၽြႃးပဵၼ်ၸဝ်ႈဝႃႈ ယႃႇပေတွႆႇ ၵူဝ်ၵႂႃႇယႃႉၵဝ်းတြႃးမၼ်း ၵွပ်ႈပိူဝ်ႈၼႆ တႃႇတေယႃႉၵဝ်းတြႃးပိူၼ်ႈၼၼ်ႉၼႆ ၽြႃးပဵၼ်ၸဝ်ႈ ၸွင်ႇပၼ်ၶေႃႈဢၼုၺၢတ်ႈ ပၼ် လူဝ်ႇလႆႈတဵတ်ႈယဵၼ်ၼႃႇ ယႃႇပေဢူၼ်ႈ ယႃႇပေမေႃး ႁဝ်းယူႇၸွမ်းၵၼ်ၼႆၵေႃႈ ၵဝ်ၵေႃႈ ယႃႇပေႁႂ်ႈလႆႈၵႂႃႇၵဝ်းပိူၼ်ႈ ပိူၼ်ႈၵေႃႈ ယႃႇပေႁႂ်ႈလႆႈမႃးၵဝ်းႁဝ်းၼႆ ႁဝ်းလူဝ်ႇသတိတူဝ်ႁဝ်း လူဝ်ႇမေႃ ဢတ်ႉတတမဝတီ တိသၼႆ ႁဝ်းလူဝ်ႇထိင်းတူဝ်ထိင်းၸႂ်ႁဝ်း ႁႂ်ႈပဵၼ်ၽွၼ်းလီၼၼ်ႉၼႃႇၼေႃႈ။ တႄႉႁဵတ်းၼၼ်ၼႆၵေႃႈ ၽြႃးပဵၼ်ၸဝ်ႈ ၶိုၼ်းႁေႃးတြႃး ၸဝ်ႈသႃႇရိပုတ်ႉတရႃႇ ထၢမ်တွပ်ႇၵၼ်ၼႆ ၸဝ်ႈသၢင်ႇဢွၼ်ႇၼၼ်ႉ မၼ်းၸဝ်ႈပဵၼ်ရႁၼ်းတႃႇၵႂႃႇ။ ၵွပ်ႈပိူဝ်ႈမၼ်းၸဝ်ႈ ပႆႇလႆႈၵိၼ်သွမ်းၼႆ ဢၼ်ပဵၼ်ၶုၼ်လိူၼ်ၶုၼ်ဝၼ်းၶဝ်ၸိူဝ်းၼႆႉ ၶဝ်တိုတ်ႉဝႆႉ ၵၢင်ဝၼ်းၶဝ် လိူၼ်ၶဝ်ၼႆႉ ဢမ်ႇပၼ်မၼ်းပႆဝႃႈ။ ၵၢင်ဝၼ်းၵေႃႈ မီးဝႆႉယူႇၼိူဝ်ၸိၵ်းႁူဝ်ၼႆႉ ဢမ်ႇပႆႇၸႂ်ႉဢိတ်း။ ၽိူဝ်ႇဝႃႈ မၼ်းၸဝ်ႈယဝ်ႉတြႃး ၵုၺ်ႇၽၵ်းတူဢွၵ်ႇမႃးၼႆၵေႃႈ ၸဝ်ႈသႃႇရိပုတ်ႉတရႃႇ ဢဝ်သွမ်းဢွၼ်ႇၵၢပ်ႈပၼ်မၼ်း မၼ်းၸဝ်ႈၵေႃႈသုင်းၼႆႉ ၽိူဝ်ႇမၼ်းၵႂႃႇလၢင်ႉသပိတ်ႈမၼ်းၼႃႇ ၵၢင်ဝၼ်း ၸႂ်ႉဢဝ်ယူႇၼႆ ၶၢဝ်းယၢမ်း သူမ်မုတ်ႉလႃႈၼႆ တိုၵ်ႉတူၺ်းႁႃ ၵၢင်ဝၼ်းၸိူင်ႉၼႆ ပိူၼ်ႈၵိၼ်ယဝ်ႉၵေႃႈ ၶုၼ်လိူၼ်ၶုၼ်ဝၼ်းၶဝ် ၸင်ႇၵွႆႈပွႆႇ သၢႆဝၼ်းၶဝ် ၸင်ႇၶိုၼ်းၵိုင်ႉၵၢင်ႉ ပဵၼ်တၢမ်ၶမ်ႈၵႂႃႇၵမ်းလဵဝ်ဢႃႈၼႆၼေႃႈ။ မၼ်းၸဝ်ႈၼင်ႈတြႃးဝႃႈၼၼ် မၼ်းၸႂ်ႈ 1 ၼႃႇရီႇၵူၺ်း ၸွင်ႇၸႂ်ႈ ဢမ်ႇၸႂ်ႈ။ တေၼင်ႈၶၢဝ်းတုင်းသွမ်းၵၢင်ၼႂ် ၵႂႃႇဢမ်ႇသုင်းသွမ်းဝၼ်း တေႃႇပေႃးၽႅဝ်တၢမ်ၶမ်ႈၼၼ်ႉ ၶၢဝ်းမႃးသုင်းသွမ်းဝၼ်းၼၼ်ႉၼႃႇ ၸင်ႇဝႃႈ ႁဵတ်းၵၢၼ်တြႃးဝႃႈၼၼ်ၵေႃႈ တေလႆႈမီးၸႂ်ယႂ်ႇၸႂ်ယၢဝ်းၼႆ။ ပေႃးဢမ်ႇမီးၸႂ်ယႂ်ႇၸႂ်ယၢဝ်းၼႆ ၸွင်ႇတေၸၢင်ႈလႆႈတြႃး ၸၢင်ႈလႆႈ။ ၵွပ်ႈပိူဝ်ႈၼၼ် ႁဝ်းမႃးႁဵတ်းၵၢၼ်တြႃးၼႆၵေႃႈ ႁဝ်းလူဝ်ႇယိူၼ်ႉဢဝ် ႁႂ်ႈမၼ်းမီးၽွၼ်းလီ။ ပေႃးဢမ်ႇယိူၼ်ႉလႆႈၼႆတႄႉ ၵၢၼ်တြႃးဝႃႈၼၼ် ၵေႃႉၼိုင်ႈလႄႈၵေႃႉၼိုင်ႈ မႃးယိူၼ်ႉပၼ်ၵၼ်ၼႆ ၸွင်ႇတေလႆႈ လႆႈ။ ၸဝ်ႈၵဝ်ႇလူဝ်ႇလႆႈယိူၼ်ႉဢဝ် ႁင်းၵူၺ်းၸဝ်ႈၵဝ်ႇ ၸဵပ်းမႃးၵႃႈႁိုဝ် ယိူၼ်ႉၸႂ်တိုဝ်ႉ ၼႃႈထိုဝ်ၶၼ်ႇထီႇၽၢၵ်ႈၼႆဝႃႈၼႆ။ တႄႉဝႃႈၸွမ်း ၸဵပ်းမႃးၵႃႈႁိုဝ် ယိူၼ်ႉၸႂ်တိုဝ်ႉ ၼႃႈထိုဝ်ၶၼ်ႇထီႇၽၢၵ်ႈ။ ၸဵပ်းမႃးၵႃႈႁိုဝ် ယိူၼ်ႉၸႂ်တိုဝ်ႉ ၼႃႈထိုဝ်ၶၼ်ႇထီႇၽၢၵ်ႈ။ ၼင်ႈယၵ်ႉႁိုင်ႁိုင် ယႃႇပေၼိုင် ၸဵဝ်းထိုင်တီႈၽူဝ်ႇမၢၵ်ႈ။ ၼင်ႈယၵ်ႉႁိုင်ႁိုင် ယႃႇပေၼိုင် ၸဵဝ်းထိုင်တီႈၽူဝ်ႇမၢၵ်ႈ။ ၵုမ်ႇၽိုၼ်ႉၵုမ်ႇၼိုင် ပေႃးၼႆၸိုင် ၶမ်ႁိုင်ၼႂ်းတုၵ်ႉယၢၵ်ႈ။ ၵုမ်ႇၽိုၼ်ႉၵုမ်ႇၼိုင် ပေႃးၼႆၸိုင် ၶမ်ႁိုင်ၼႂ်းတုၵ်ႉယၢၵ်ႈ။ ၼႆႉႁဝ်းလူဝ်ႇဢဝ်ၼႆႉသႂ်ႇၸႂ်ၼႃႇ။ ၼင်ႈယၵ်ႉႁိုင်ႁိုင် ယႃႇပေၼိုင် မၼ်းၸင်ႇတေၸဵဝ်းထိုင်တီႈၽူဝ်ႇမၢၵ်ႈ။ ပေႃးၵုမ်ႇၽိုၼ်ႉၵုမ်ႇၼိုင် ပေႃးၼႆၸိုင် ၶမ်ႁိုင်ၼႂ်းတုၵ်ႉယၢၵ်ႈ။ ၼႆႉ ပေႃးၵုမ်ႇၽိုၼ်ႉတိၵ်းတိၵ်းၼႆ ၸွင်ႇတေၶမ်ႁိုင်ဢမ်ႇၶမ်ႁိုင်ဢႃႈ၊ ၶမ်ႁိုင်ဢႃႈ။ ပေႃးႁဝ်းၽိုၼ်ႉတိၵ်းတိၵ်း ၼိုင်တိၵ်းတိၵ်း ၵွႆႈယူႇၵွႆႈ မၢၵ်ႇၵွၵ်ႇႁဝ်းၼၼ်ႉ မၼ်းၶဝ်ႈလိုၵ်ႉတိၵ်းတိၵ်းဢႃႈ။ ယေႃးၵီႇၶဝ် ၸွင်ႇပႃးၶဝ်ႈလိုၵ်ႉဢႃႈ။ ႁဝ်းထၢင်ႇဝႃႈ မၼ်းတေၵျႃႉႁဝ်း ဢွၼ်ႇဢႅၼ်ႇ ဢွၼ်ႇဢႅၼ်ႇပၼ်မၼ်းၼႆ မၼ်းၶႅၼ်းၶဝ်ႈၵႂႃႇလိုၵ်ႉတိၵ်းတိၵ်း ၶႅၼ်းၼၢၼ်းႁၢႆတီႈမၼ်းဢႃႈ။ တႄႇဝႃႈ ႁဝ်းလူဝ်ႇၶတ်းၸႂ်ယိူၼ်ႉဝႃႈၼႆ တေလႆႈယင်းၵေႃႈ ယိူၼ်ႉ။ မိူဝ်ႈမီးပေႃႈသြႃႇႁဝ်းတႄႉ မၼ်းသွၼ်ယေႃးၵီႇၶဝ် ၼင်ႈတြႃးဝႃႈၼၼ် မၼ်းၵူၺ်းလၢတ်ႈၵႂၢမ်းၶေႃႈလဵဝ်ဝႆႉ ပေႃႈၸဝ်ႈမႃးလူင်ၼႆႉ တၵႃႇမႃးၼင်ႈတြႃး တႆးၵေႃႈမီး ပလွင်ၵေႃႈမီး ဝႃႉၵေႃႈမီး မႃးၼင်ႈတြႃး။ ပီႈၼွင်ႉဝႃႉၶဝ် တိုၵ်ႉလုၵ်ႉဝၼ်းဢွၵ်ႇၶူင်းပၢႆး ၵူၺ်းၼႆႉ တေမႃးယူႇတၢင်းတၢင်ႉယၢၼ်း ၶဝ်ၵေႃႈမႃးၼင်ႈတြႃး။ ပေႃးမႃးၼင်ႈယဝ်ႉၼႆ မႃးတၢင်ႇတြႃး ဢူး ပေႃႈ ႁဝ်းမႃးၼင်ႈတြႃးၼႆႉ မၼ်းၸဵပ်း ဝႃႈၸဵပ်းတီႈမၼ်းၼႆႉၼႃႇ။ ႁဝ်းပဵၼ်ဝႃႉၼႆႉ မၼ်းၸဵပ်းယူႇ ဝႃႈၸိူင်ႉၼႆဝႃႈၼႆၼႃႇ။ တႆးသူၼႆႉ မၼ်းၸဵပ်းယူႇ ၼႆဝႃႈၼႃႇ။ ႁဝ်းၼႆႉ တုၵ်ႉၶပႄႉယႂ်ႇဝႃႈ။ ပေႃးဝႃႈမၼ်းၸႂ်ႈ ဝႃႉၵေႃႈၸဵပ်း တႆးၵေႃႈၸဵပ်း ပူႇလူင်ၵေႃႈၸဵပ်း ၶုၼ်ႁေႃၶမ်းၵေႃႈၸဵပ်းဢႃႈ။ ဢေႃႈ ဝႃႈၼၼ်ႁႃႉ။ ၸႂ်ႈမႄႈ။ ႁေႃးတြႃးပၼ် ၵဝ် ယိူၼ်ႉၼႃႇ ပေႃးသူယိူၼ်ႉ မၼ်းလႆႈၼႆ။ ပီႈၼွင်ႉဝႃႉ ပီႈၼွင်ႉပလွင် မၼ်းယိူၼ်ႉတႄႉယိူၼ်ႉဝႃႈ မိူၼ်ၸိူင်ႉၸဝ်ႈပၼ်ႇတိတ ၸဝ်ႈၶမ်းဢူႈၼႆႉ မၼ်းၸဝ်ႈၼင်ႈၼႆႉ မိုဝ်းမၼ်းၸဝ်ႈ ဝႆႉႁဵတ်းၼႆၼႆၵေႃႈ ဝႆႉၼိူဝ်တၵ်းမၼ်းၼႆႉ တွင်းၸဝ်ႈပေႃးၼင်ႈတြႃးယဝ်ႉၼႆ မိုဝ်းၼႆႉ ႁႂ်ႈၼိုင်ႁဵတ်းလဵၼ်ႈႁဵတ်းၼႆ တေဢမ်ႇမီးဢႃႈ။ ဝႆႉတမ်းဝႆႉ မိူၼ်ၸိူင်ႉပိူၼ်ႈဢဝ်ဢယုၵ်ႉဢွၼ်ႇတမ်းဝႆႉ ႁဵတ်းၼႆ 2 ၼႃႇရီႇၼႆႉၵေႃႈ ၼိမ်လီၼိမ်ငၢမ်းၼႆႉၼႃႇ။ ႁဵတ်းတူင်ႇလပၢႆးၵေႃႈ ဢမ်ႇထၢၵ်ႈႁႂ်ႈလွၼ်ႉၵႂႃႇၼႆႉ။ ၶဝ်ၸဝ်ႈၼင်ႈၼႆႉၵေႃႈ မၼ်းၼိမ်လီတႄႉၼႃႇ ႁဵတ်းၼၼ်ၼင်ႈၵႂႃႇ။ မၼ်းၵေႃႈႁေႃးပၼ်ၼႆၵေႃႈ ပေႃးလႆႈမၼ်းႁေႃးသိုဝ်ႈသိုဝ်ႈဝႆႉ။ တပႄးထၢမ် သြႃႇ ႁဝ်းၵေႃႈႁဵတ်းၵၢၼ်တြႃးၼႆႉ ပေႃးမၼ်းၸဵပ်းမႃး ႁဝ်းတေလႆႈႁဵတ်းႁိုဝ်ၶႃႈၼႃႇ။ ယိူၼ်ႉဢိူဝ်ႈ ဢၼ်ဝႃႈၸိူင်ႉၼႆ ၸႂ်ႈႁႃႉ။ ပေႃးယိူၼ်ႉလႆႈတႄႉ ႁဝ်းၶႃႈယိူၼ်ႉဢေႃႈၶႃႈ သြႃႇ။ ပေႃးယိူၼ်ႉလႆႈၼၼ်ႉၶႃႈလႃႇၼႆ ၵဝ်သွၼ်သူတႄႉ ယိူၼ်ႉလႆႈၵေႃႈယိူၼ်ႉ ဢမ်ႇယိူၼ်ႉလႆႈၵေႃႈယိူၼ်ႉ ၼႆဝႃႈ သွင်ၶေႃႈဝႆႉ သွင်ၼမ်။ တႄႉပေႃးလူဝ်ႇလၢတ်ႈၼမ်လူင်ၼၼ်ႉ မၼ်းဝႃႈ ယိူၼ်ႉလႆႈၵေႃႈယိူၼ်ႉ ဢမ်ႇယိူၼ်ႉလႆႈၵေႃႈယိူၼ်ႉ ဢၼ်ၼၼ်ႉၼႃႇ။ တပႄးထၢမ်ဝႃႈ ဢလူဝ်း သြႃႇ သုတ်းတီႈဝႃႈ ဢမ်ႇယိူၼ်ႉလႆႈ သမ်ႉတေလႆႈယိူၼ်ႉၶႃႈလႃႇ ၼႆဝႃႈၼၼ်။ သြႃႇဢမ်ႇမီးလၢႆးမၼ်းၼႃႇ မီးဢဝ်ၵေႃႈလႆႈ ၵေႃႈမေႃသွၼ်သူၸိူင်ႉၼႆၵူၺ်း ဝႃႈ မၼ်းသွၼ်ဝႃႈႁိုဝ်ၵေႃႈ ယိူၼ်ႉလႆႈၵေႃႈယိူၼ်ႉ ဢမ်ႇယိူၼ်ႉလႆႈၵေႃႈယိူၼ်ႉ။ ပေႃးယိူၼ်ႉၼႆ မၼ်းၸင်ႇတေပူၼ်ႉၼႃႇ၊ ပေႃးဢမ်ႇယိူၼ်ႉၼႆ ၸွင်ႇမၼ်းတေပူၼ်ႉလႆႈ။ ၵမ်းၼႆႉ တပႄးထၢမ်ၶိုၼ်ႈတိူဝ်ႉမႃး ထၢမ်ဝႃႈ သြႃႇ ဝႃႈလႃႈလႃႈ ႁဝ်းဢမ်ႇယိူၼ်ႉလႆႈ တေႁဵတ်းႁိုဝ်လႃႇၼႆ။ ၼၼ်ႉတႄႉ ၵေႃႈဢမ်ႇသွၼ်ၼႆဝႃႈ ၸွင်ႇသွၼ်။ ဢမ်ႇသွၼ်။ ႁဵတ်းသင်ၸင်ႇဢမ်ႇသွၼ်ၼႃႇၼႆႉ သွၼ် ဢမ်ႇသွၼ်ဝႃႈ သူမေႃႁင်းၵူၺ်းသူၼႃႇၼႆႉ ၸွင်ႇမေႃ ဢမ်ႇမေႃ။ ၼႆႉ လၢႆးၽႂ်လၢႆးမၼ်း မၼ်းပေႃးမႃးၼမ်ၼႆၼေႃႈလႃႇၼႃႇ။ ဝႃႈတူၺ်းထုၵ်ႇလီယုၵ်ႉၵွင်ႈ ပေႃးမေႃယုၵ်ႉႁင်းၵူၺ်းသေ ဢမ်ႇပႆႇသွၼ်ၼႃႇ ၼၼ်ႉတႄႉၵေႃႈ ဢမ်ႇသွၼ် သူမေႃယူႇ ဢၼ်ၵေႃႈသွၼ်တႄႉ ယိူၼ်ႉလႆႈၵေႃႈယိူၼ်ႉ ယိူၼ်ႉလႆႈၵေႃႈယိူၼ်ႉၼႆ။ ႁဝ်းၼႆႉသႂ်ႇၸႂ်ၼႃႇ ဢီႈသင်ၵေႃႈ မၼ်းယဝ်ႉတီႈ ၸဵပ်းမႃးၵႃႈႁိုဝ် ယိူၼ်ႉၸႂ်တိုဝ်း ၼႃထိုဝ်ၶၼ်ႇထီႇၽၵ်း ဢၼ်ၼၼ်ႉ။ တူၵ်းတီႈဝႃႈ ၸဵပ်းၼႆႉ ႁဝ်းဢမ်ႇပႆႇမေႃတူၺ်း ၸိူင်ႉသြႃႇၸဝ်ႈဝႃႈ ႁႂ်ႈတူၺ်းပဵၼ်လူႉၼႂ်းမၼ်းၼၼ်ႉ ႁဝ်းၶႃႈဢမ်ႇပႆႇႁၼ်ၼႆႉ ဢမ်ႇႁၼ်ၵေႃႈ ယိူၼ်ႉတူၺ်းတိၵ်းတိၵ်းဢႃႈ တူၺ်းတိၵ်းတိၵ်း ဢေႃႈ ပဵၼ်ႁိုဝ်ပဵၼ် ဝႆႉမိူၼ်ၸိူင်ႉ မၢၵ်ႇမူင်ႈၼႂ်းဝၢင်းႁႃႉ ၼွၵ်ႈဝၢင်းႁႃႉ ဝႆႉမိူၼ်ၸိူင်ႉ မၢၵ်ႇမူင်ႈၼွၵ်ႈဝၢင်းႁေ ယႃႇပေႁႂ်ႈလႆႈၸဵပ်းသွင်တီႈဝႃႈ။ ၸဵပ်းတူဝ် ယႃႇပေႁႂ်ႈၸဵပ်းၸႂ်ၼႆ ပိူၼ်ႈဝႃႈၸိူင်ႉၼႆ ႁဵတ်းၵၢၼ်တြႃးၼႆႉၼေႃႈ။ ပေႃးႁဝ်းဝႆႉဝႃႈ မၼ်းပဵၼ်မၢၵ်ႇမူင်ႈၼႂ်းဝၢင်းၼႆၼၼ်ႉ ၸဵပ်းၵေႃႈၸဵပ်းတူဝ် ၸဵပ်းၵေႃႈၸဵပ်းၸႂ် ယႃႇပေႁႂ်ႈလႆႈမၼ်းပဵၼ်ၸိူင်ႉၼၼ်။ တႄႇဝႃႈ ၸဵပ်းတူဝ်ၵူၺ်း ယႃႇပေႁႂ်ႈၸႂ်ၸဵပ်း ယႃႇပေႁႂ်ႈမႃးၸဵပ်းတီႈၸႂ်ၼႆ တႄႇဝႃႈ ယိူၼ်ႉလႆႈၵေႃႈယိူၼ်ႉ ဢမ်ႇယိူၼ်ႉလႆႈၵေႃႈ ၶတ်းၸႂ်ယိူၼ်ႉတူၺ်း။ ပေႃးဢမ်ႇယိူၼ်ႉၼႆ ပေႃးထိုင်ႁဝ်း ၸမ်တေၶွတ်ႇယွတ်ႈၽဝႁဝ်း ၸမ်တေတၢႆမႃးၼွၼ်း ၸေႈပႃႈၸေႈၽႅၼ်ယူႇၸိူင်ႉၼၼ်တႄႉ ဢၼ်ၼၼ်ႉတႄႉ ၶၢမ်ႇလႆႈၵေႃႈ ၶၢမ်ႇဢႃႈ၊ ဢမ်ႇၶၢမ်ႇလႆႈၵေႃႈ ၶၢမ်ႇဢႃႈ။ ၶၢမ်ႇၼႆႉ ယိူၼ်ႉၼႆႉ ဢမ်ႇမိူၼ်ၵၼ်ၵူၺ်းၼႃႇ။ ဢၼ်ယိူၼ်ႉၼႆႉ ႁဝ်းမီးၸႂ်သတ်ႉထႃႇ မီးၸႂ်ႁူႉဢေႃႈ ၸႂ်ႁဝ်းႁူႉႁၼ်ထိုင် ပေႃးယိူၼ်ႉၼႆ မၼ်းတေပၼ်ၽွၼ်းလီႁဝ်းယူႇၼႆ ႁဝ်းႁၼ်ထိုင်ၽွၼ်းလီမၼ်းၼႆ ၶတ်းၸႂ်ဝႆႉ ၸႂ်ယႂ်ႇၸႂ်ယၢဝ်း ထိင်းတူဝ်ႁဝ်း ၼိမ်ၼႆတၢၼ်ႇၵေႃႈ ၶတ်းၸႂ်ထိင်းၼိမ်တူၺ်း၊ ၸႂ်ႁဝ်းၼိမ်ၼႆတၢၼ်ႇၵေႃႈ ၶတ်းၸႂ်ထိင်းၼိမ်တူၺ်းၼႆ ဢၼ်ၼႆႉႁွင်ႉဝႃႈ ဢတ်ႉတထမ်ႇမပၼီႇတိၸႃႇၼႆ။ ပေႃးႁဵတ်းၸိူင်ႉၼႆလႆႈၼႆ ပဵၼ်မင်ႇၵလႃႇယဝ်ႉ။ ၽၢႆႇလေႃးၵီႇမႃး ၽၢႆႇလေႃးၵုတ်ႉတရႃႇမႃး ပေႃးႁဝ်းမေႃထိင်းတူဝ်ထိင်းၸႂ်ႁဝ်းႁေ မေႃပႂ်ႉၶိင်ႇၶၢဝ်းယၢမ်းမၼ်း ႁႂ်ႈမၼ်းထိုင်တီႈယွတ်ႈႁွတ်ႈတီႈပၢႆမႃးၼႆတႄႉ ဢၼ်ၼၼ်ႉတေပဵၼ်ၽွၼ်းလီပုၼ်ႈတႃႇႁဝ်းၼႆ။ ဢၼ်ႁဝ်းယိူၼ်ႉၼႆ ယၵ်ႉတူၺ်းတြႃးပဵၼ်လူႉ သၢင်ႈၽိၼ်းၽိၼ်းၽွၼ်းၽွၼ်းၼႆ ပေႃးဢၶၢၼ်ႉမၼ်းထိုင်မႃးၼႆၵေႃႈ ၺၢၼ်ႇႁၼ်ပဵၼ်လူႉ ဝိပသ်သၼႃႇၺၢၼ်ႇၼႆႉ မၼ်းတေၵူႈၵပ်းၸပ်းၶဝ်ႈၵႂႃႇတီႈၼႂ်း လေႃးၵုတ်ႉတရႃႇမၵ်ႉၺၢၼ်ႇၽူဝ်ႇၺၢၼ်ႇၼႆႉ ၽႅပ်ႉၼႂ်းၸူဝ်ႈၽႅပ်ႉတႃလဵတ်းမိုဝ်းၼၼ်ႉ မၼ်းတေသုတ်းၶၢတ်ႇၵႂႃႇၼိုင်ႈၵမ်း ႁႂ်ႈတေၶိုၼ်းႁၼ်မႃး ဢၼ်သၢၼ်မႃး ႁႂ်ႈတေၶိုၼ်းႁူႉပွင်ႇမႃး ၵတ်းယဵၼ်တီႈတူဝ်ၸႂ်ၼႆႉၼႆႉ မၼ်းတေပဵၼ်လႆႈယူႇၼႆ ဢွၼ်ၵၼ်ပွင်ႇၸႂ်ၸိူင်ႉၼႆႁေ ၸွမ်းၼင်ႇမိူဝ်ႈၼႆႉ ႁဝ်းမႃးမဵတ်ႉတႃႇတြႃးပၼ်ၼႆၵေႃႈ ႁႂ်ႈလႆႈပွင်ႇၸႂ် သိုဝ်ႈၽႂ်တၼ်းမၼ်းၼႆ သိုပ်ႇၶတ်းၸႂ်ယိူၼ်ႉၵႂႃႇဝႆႉ ဢတ်ႉတထမ်ႇမပၼီႇတိၸႃႇ ႁႂ်ႈပဵၼ်မင်ႇၵလႃႇလီ ၵူႈၽႂ်တၼ်းမၼ်းၼႆ ၸဵဝ်းထူပ်းၺႃး တြႃးထူး တြႃးမျၢတ်ႈ တြႃးသႄႈ တြႃးမၼ်ႈ ၶၼ်ၶၼ်ဝႆးဝႆး သေၵမ်းလႄႈတႃႉၼေႃႈ။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈ သြႃႇတၵႃႇ လႆႈတၢၵ်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေယသတ်ႉတဝႃႇ ၼႂ်းၸၵ်ႉၵဝလီႇ ဢၼၼ်ႇတၸၵ်ႉၵဝလီႇ တင်းသဵင်ႈၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၵၢၼ်ၵုသူဝ်ႇဢၵျူဝ်း ပဵင်းပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈ သြႃႇတၵႃႇ လႆႈတၢၵ်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေယသတ်ႉတဝႃႇ ၼႂ်းၸၵ်ႉၵဝလီႇ ဢၼၼ်ႇတၸၵ်ႉၵဝလီႇ တင်းသဵင်ႈၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၵၢၼ်ၵုသူဝ်ႇဢၵျူဝ်း ပဵင်းပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈ သြႃႇတၵႃႇ လႆႈတၢၵ်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေယသတ်ႉတဝႃႇ ၼႂ်းၸၵ်ႉၵဝလီႇ ဢၼၼ်ႇတၸၵ်ႉၵဝလီႇ တင်းသဵင်ႈၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၵၢၼ်ၵုသူဝ်ႇဢၵျူဝ်း ပဵင်းပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ တႃႇၼမျၢတ်ႈ သီႇလမျၢတ်ႈ ပၼ်ႇၼႃႇ တီႈၵတ်းယဵၼ်သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢၽိဝႃႇတၼသီႇလိသၼေႇ သင်ႇ ဝုတ်ႉထႃႇပၸႃႇယိၼေႃး ၸတ်ႉတႃႇရေႃး ထမ်ႇမႃႇ ဝုတ်ႉထၼ်ႇတု ဢႃႇယု ဝၼ်ႇၼေႃး သုၶင်ႇ ပလင်။